ယွၼ်ႉၼၼ်ၶႃႈၼႃႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ တူင်ႉတၵ်ႉၵၼ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၼႆႉၵေႃႈ လွင်ႈၼႂ်းၵၢၼ် ၵဵဝ်ႇလူၺ်ႈၵၢၼ်သိုၵ်း လႄႈ ၵၢၼ်မိူင်း လႄႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် တွၼ်ႈ ပေႃးၶႃႈၶိုၼ်းမႃးတူၺ်းတႄႉ ၼႂ်းပိူင်ပဵၼ် တၢင်းဢၼ်ပူၼ်ႉမႃးၼႆႉ ဢၼ်ပဵၼ်ယူႇယၢမ်းလဵဝ်ၼႃႇ မၼ်းပဵၼ်ၸိူင်ႉႁိုဝ်လႄႈဝႃႈၼၼ် ၵူၼ်းမိူင်းႁဝ်းၶႃႈၼႆႉ မၼ်းတေၶႂ်ႈယူႇယၢပ်ႇၵိၼ်းၵိၼ်ၸႂ်မႃး ယူႇမိူၼ်ၵၼ်ၶႃႈ။ ယွၼ်ႉပိူဝ်ႈဝႃႈ တၢင်းၽၢႆႇၼိုင်ႈၵေႃႈ ဢဝ်ငိုၼ်းသေႁဵတ်းၵၢၼ်ၼႃႇ၊ ၽၢႆႇၼိုင်ႈသမ်ႉပဵၼ်ဢၼ်ႁပ်ႉၸၢင်ႈသေ ပေႃးဝႃႈပဵၼ်သိုၵ်းႁပ်ႉၸၢင်ႈယဝ်ႉ မၼ်းဢမ်ႇဝူၼ်ႉသင်ယဝ်ႉ၊ မၼ်းလူဝ်ႇလႆႈငိုၼ်းသႂ်ႇထူင်မၼ်း လဵင်ႉလုၵ်ႈလဵင်ႉမေးတဵမ်တီႈ ၵိၼ်ဢိမ်ႇလုင်ႈလိူင်ႇ ၶိုဝ်းၵဝ်ၶႂ်ႈပဵၼ်သင်ပဵၼ်။ ၵဝ်ပဵၼ်သိုၵ်းတႆးယူႇ ပိူၼ်ႈဝႃႈ ၵဝ်ဢမ်ႇႁဵတ်းၵၢၼ်တႃႇတႆးၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ပေႃးလုၵ်ႈမေးၵဝ်လႆႈၵိၼ်ဢိမ်ႇလုင်ႈလိူင်ႇ ပေႃးၵဝ်လႆႈမီးငိုၼ်းမီးၶမ်းႁွႆႈၵေႃႈပေႃးယဝ်ႉ။ ယွၼ်ႉပိူဝ်ႈဝူၼ်ႉၵၢၼ်ၸႃႉၼႆႉဢႃႈ။ ပေႃးဝႃႈဝူၼ်ႉလွင်ႈၵၢၼ်ၸႃႉၼႆႉၼႆၼႆႉ မၼ်းဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇၼႃႇ။ ပေႃးဢမ်ႇဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇၼႃႇ သူပ်းတႄႉလႃႈ တေဝႃႈ ပဵၼ်သိုၵ်းၼႆႉ တွၼ်ႈတႃႇၵႅတ်ႇၶႄႁႄႉၵင်ႈ ဢဝ်ႁူမ်ႇလူမ်ႈပၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း။ သိုၵ်းသမ်ႉၵဵပ်းယူႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇမီးၶဝ်ႈ ဢမ်ႇမီးငိုၼ်း ၵေႃႈႁႃယူႇပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ ဢၼ်လႂ်ၵေႃႈ မၼ်းႁႃၵူၼ်းမိူင်းယူႇတိၵ်းတိၵ်းဢႃႈ၊ မၼ်းဢမ်ႇၵၢင်ႉလွတ်ႈၼိူဝ်ၵူၼ်းမိူင်း။ တႄႇဝႃႈ ၸုမ်းဢၼ်ပဵၼ်ပျီႇတုၸိတ်ႉႁႃႉ ဢၼ်ၶျႃႉလၢၵ်ႇၼၢၵ်ႈ ၶျႃႉၶိူင်ႇႁႃႉ ၶိုၼ်းၵႂႃႇၶဝ်ႈပဵၼ်ပျီႇတုၸိတ်ႉ မၼ်းၵေႃႈဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်း၊ မၼ်းၸၢင်ႈၵႂႃႇယွၼ်းၵိၼ်မၢၼ်ႈၼေႃႈ ၼႃႇ။ လိူဝ်သေၶိုၼ်းယွၼ်းၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူၼ်းၶိူဝ်းတႆးႁဝ်း ၵူၼ်းၼႂ်းဝၢၼ်ႈတႆးႁဝ်းႁႃႉ မိူၼ်ၵၼ်ၼႆ။ ၵူၺ်းၵႃႈ ပေႃးႁဝ်းၶႃႈၶိုၼ်းမႃးထတ်းတူၺ်း လွင်ႈဢၼ်ပဵၼ်ၽၢႆႇတပ်ႉသိုၵ်းၸိုင်ႈတႆး မိူၼ်ၼင်ႇပွတ်းႁွင်ႇၶႃႈ ၼႂ်းၵၢၼ်ဢဝ်ႁူမ်ႇလူမ်ႈၵေႃႈ မီးၵေႃႇတင်ႈတပ်ႉသိုၵ်းမႃးၼႆႉ တင်ႈတႄႇၸုမ်းသၢမ် ၵုမ်ႇမူႇၶဝ် တင်ႈတႄႇသႅင်ၵႅဝ်ႈ ၸုမ်းၸဵတ်းၶဝ် ၶဝ်ႈမႃးတင်းမၢၼ်ႈႁႆး ၵေႃႈပဵၼ် လႆႈဝႃႈပဵၼ်ၸုမ်းၼိုင်ႈဢႃႈ ၼႃႇ။ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼႆႉ ဢၼ်ႁဵတ်းၼႄၼမ်ႉၼႄတူဝ်မၼ်းၼႆႉ ဢမ်ႇမီး၊ ဢၼ်တႃႇတေပူၵ်းပွင်မၼ်းၼႆႉ ယွၼ်ႉပိူဝ်ႈဢမ်ႇမီးဢႃႈ။ တင်ႈတႄႇပၢၼ်မိူဝ်ႈမိူၼ်သိုၼ်းၵွၼ်ႇမႃး ၸဝ်ႈၵဝ်ႇယင်းတုၵ်းဝႃႈ ၸဝ်ႈၵဝ်ႇၼႆႉပဵၼ်တပ်ႉသိုၵ်းၸိုင်ႈတႆး ၵေႃႇတင်ႈတပ်ႉသိုၵ်းမႃး ပီယၢဝ်းၶၢဝ်းႁိုင်ၼႃႇ ၵၢၼ်လုၵ်ႉၽိုၼ်ႉ ပေႃးထိုင်မႃးဝၼ်းလုၵ်ႉၽိုၼ်ႉမႃး ပိူၼ်ႈၵေႃႈႁဵတ်းၵၢၼ်ဝၼ်းလုၵ်ႉၽိုၼ်ႉ ႁဝ်းၵေႃႈႁဵတ်းၵၢၼ်ဝၼ်းလုၵ်ႉၽိုၼ်ႉ။ ဢၼ်ႁဝ်းၽိုၼ်ႉၼႆႉ ၽိုၼ်ႉယွၼ်ႉသင်ၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ တေပဵၼ်ၸိူင်ႉႁိုဝ်လႆႈဝႃႈ ၵႂၢမ်းၵူၼ်းထဝ်ႈႁဝ်းမိူဝ်ႈၵွၼ်ႇၵေႃႈလၢတ်ႈဝႆႉ လမ်းၵူၼ်းထိူၼ်ႇၶဝ်ႈဝဵင်းတိၵ်းတိၵ်း တီႈဢၼ်တေႁႃၵိၼ်လဵင်ႉတွင်ႉ တီႈဢၼ်ႁဝ်းၶႃႈတေလႆႈၵဵပ်းၵူၼ်းၵဵပ်းၶွၼ်ႇ ၵူႈၸိူဝ်ႉၵူႈလွင်ႈၼႃႇ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်း ဝၢၼ်ႈၼွင်ၼႃးပၢင်ႁဝ်းၶႃႈ မိူၼ်ၵၼ်တင်းမူတ်းဢႃႈ။ ဢၼ်လႆႈတုၵ်ႉၶယၢပ်ႇယၢၼ်း ပၢင်ႇပၢၼ်ႇၶၢၼ်ၸႂ် ဢၼ်လႆႈပဵၼ်ၼမ်ႉႁူၼမ်ႉတႃၵေႃႈ ပဵၼ်ပီႈၼွင်ႉၵူၼ်းဝၢၼ်ႈၼွင်ၼႃးပၢင်ႁဝ်းၶႃႈ မိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးႁဝ်းၶႃႈၶိုၼ်းမႃးထတ်း ဢဝ်ၵူၼ်းမဵဝ်းၵူၼ်းဝဵင်းသေ လုၵ်ႉမႃးလၢတ်ႈၵႂၢမ်း မိူၼ်ႁဝ်းၶႃႈလၢတ်ႈ ဢဝ်ၸႂ်သႂ်ႇသေ လွင်ႈလႆႈၵၢၼ်ၸိူဝ်ႉၸၢတ်ႈသေ လွင်ႈလႆႈၵၢၼ်ၶဝ်ႈၵၢၼ်ငၢဝ်း ၵူႈၸိူဝ်ႉၵူႈလွင်ႈ ၸွႆႈထႅမ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းဝဵင်းၼႆႉ ဢမ်ႇပေႃးၶႂ်ႈမီးၶႃႈ။ ၵဝ်ၶႃႈဢမ်ႇလႆႈသႄႉပီႈၼွင်ႉတႆးႁဝ်းၶႃႈ။ ၵူၼ်းဝဵင်းၼႆႉ ဢၼ်ယူႇၼႂ်းမဵဝ်းၼႂ်းဝဵင်းၼႆႉ ပိူၼ်ႈပဵၼ်ၸိူင်ႉႁိုဝ်လႄႈ ပိူၼ်ႈဢမ်ႇလႆႈထူပ်းတၢင်းမႆႈ ဢမ်ႇလႆႈထူပ်းတၢင်းယၢပ်ႇၵႃႈႁိုဝ်ၶႃႈ။ ဢၼ်လႆႈထူပ်းတၢင်းယၢပ်ႇၽိုတ်ႇ ၵပ်းၵိၼ်းၵိၼ်ၸႂ်ၼႆႉ ပဵၼ်ပီႈၼွင်ႉႁဝ်း ၵူၼ်းဝၢၼ်ႈၼွင်ၼႃးပၢင်မိူၼ်ၵၼ်ၶႃႈ။ ၵဝ်ၶႃႈၵေႃႈ ပဵၼ်ၵူၼ်းႁူၺ်ႈၵူၼ်းလွႆၶႃႈၼႃႇ။ မၼ်းၸႂ်ႈဝႃႈ ၵူၼ်းလွႆ မိူၼ်ၼင်ႇ TNLA ၵေႃႈ တႆးႁူၺ်ႈတႆးလွႆ ၸႂ်ႈဝႃႈ ယွၼ်ႉပိူဝ်ႈၸိူင်ႉၼၼ်ၶႃႈလႃႈ။ ပေႃးဝႃႈ ဢၼ်တေမႃးႁဵတ်းသိုၵ်းလႄႈသင် မႃးႁဵတ်းၵၢၼ်လုၵ်ႉၽိုၼ်ႉလႄႈသင် ဢၼ်ၶဝ်ႈၸႂ်ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ၵမ်ႈၼမ်တေပဵၼ်ၵူၼ်းဝၢၼ်ႈၼွင်ၼႃးပၢင်။ ယွၼ်ႉပိူဝ်ႈတူဝ်ထူပ်းတၢင်းတုၵ်ႉၶမႃး ၵူႈၸိူဝ်ႉၵူႈလွင်ႈဢႃႈ။ ဢၼ်လႆႈယၢပ်ႇၵိၼ်းၵိၼ်ၸႂ် ၵူႈတူၺ်းလႅတ်းတူၺ်း ဢၼ်လႆႈတူဝ်ထူပ်းမႃးသင်ၸိုင်ၸႄႈ ၵူႈၸိူဝ်ႉၵူႈလွင်ႈဢႃႈ။ ၵူၺ်းၵႃႈ ႁဝ်းမီးသိုၵ်းယူႇသမ်ႉ ပဵၼ်သိုၵ်းသမ်ႉ ဢမ်ႇမီးပိူင် ဢမ်ႇမီးပပ်ႉမီးပိူင် ဢမ်ႇမီးမူႇပိူင်သေ မီးမူႇပိူင်ၵေႃႈ ဢမ်ႇၸႂ်ႉပိူင်သိုၵ်းသေ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႃႇ ၵပ်းၵဵၼ်ႇၵဵၼ်ၸႂ်ယူႇမိူၼ်ၵၼ်။ ပေႃးပဵၼ်ၸိူင်ႉၼႆၼႃႇ လွင်ႈလႄႈ ပျႃႉသၼႃႇပၼ်ႁႃ ၽႂ်ၵေႃႈဢမ်ႇၵႄႈၶႆၵႄႈလိတ်ႈလႆႈ။ ယွၼ်ႉပိူဝ်ႈဢမ်ႇၵႄႈၶႆၵႄႈလိတ်ႈလႆႈယဝ်ႉ ပေႃးၸိူင်ႉၼႆဢႃႇ ပၢႆပၢႆဝၢႆးမႃး ၵမ်းလိုၼ်းသုတ်းမႃး ဢၼ်လႆႈပဵၼ်ၼမ်ႉႁူၼမ်ႉတႃၵေႃႈ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းဝၢၼ်ႈၼွင်ၼႃးပၢင် ဢၼ်လႆႈႁွင်ႉလႆႈႁႆႈၵေႃႈ ပဵၼ်ၵူၼ်းမိူင်းဝၢၼ်ႈၼွင်ၼႃးပၢင်ၶႃႈ။ ဢၼ်လႆႈၶီလႆႈငဝ်ၵေႃႈ ပဵၼ်ၵူၼ်းမိူင်းပီႈၼွင်ႉဝၢၼ်ႈၼွင်ၼႃးပၢင်ၶႃႈ။ ဢၼ်လႆႈၽၢတ်ႇယၢၼ်သေႁိူၼ်းယေး ထႃႇၼတီႈယူႇတၢင်းသဝ်း ၸၢၵ်ႈၵႂႃႇၸိူဝ်းၼၼ်ႉၵေႃႈ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းဝၢၼ်ႈၼွင်ၼႃးပၢင်ၶႃႈမိူၼ်ၵၼ်။ ၵပ်းၵဵၼ်ႇၵဵၼ်ၸႂ်ၶႃႈ။ တေႃႇထိုင်ႁၼ်ယၢမ်းလဵဝ်ၼႆႉၵေႃႈ တေလႆႈၶိုၼ်းပဵၼ်ႇပွင်ႇမိူဝ်းႁႃႉ ၵေႃႈၶႃႈႁႂ်ႈမၼ်းႁၼ်သဵၼ်ႈတၢင်းမၼ်းၼႃႇ မၼ်းပဵၼ်ၸိူင်ႉၼၼ်ၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၼႂ်းဢၼ်ၵၢၼ်တိုၵ်းၵၢၼ်ယိုဝ်းၵၼ်ၼႆႉ ပေႃးသူၸဝ်ႈၵျႃႉ ပေႃးသူၸဝ်ႈၶႅၼ်ႇ သိုၵ်းတေႃႇသိုၵ်းၼႆႉ လမ်းတိုၵ်းလမ်းယိုဝ်းၵၼ်မၢင်ၼႃႇ ၵူၺ်းၵႃႈ ယႃႇပေတိုၵ်းၵူၼ်းမိူင်းၶႃႈ။ ယႃႇပေၵႂႃႇတဵၵ်းတဵင်ၵူၼ်းမိူင်း ယႃႇပေၵႂႃႇပေႉၵိၼ်ၵူၼ်းမိူင်း။ မိူဝ်ႈၵူႈပွင်ႇမႃး ဢဝ်ဝႃႈ ပူၼ်ႉပႅၼ်ၼႃႈတီႈၼႃႈလိၼ်ၼႃႈယူႇပွတ်းႁွင်ႇသေ ဢၼ်ၼႆႉပဵၼ်ၶေႃႈဢၢင်ႈမၼ်း။ ပေႃးယဝ်ႉ ဢၼ်ၼႆႉယဝ်ႉ ပဵၼ်ၶေႃႈဢၢင်ႈမၼ်းယဝ်ႉ ၵၢၼ်တႃႇတေဢုပ်ႇဢူဝ်းၵၼ် တႃႇတေမႃးၵႄႈၶႆၵႄႈလိတ်ႈ ပျႃႉသၼႃႇပၼ်ႁႃ လွင်ႈလႆႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တုၵ်ႉၶယၢပ်ႇၵိၼ်းၵိၼ်ၸႂ် လွင်ႈလႆႈၼႂ်းပိုၼ်ႉတီႈလႄႈသင် တၢင်းဢၼ်ပဵၼ်မႃးယူႇၸိူဝ်းၼၼ်ႉ ဢၼ်ႁၼ်ႁၼ်ယူႇယၢမ်းလဵဝ်သေ သမ်ႉဝႃႈ တႃႇတေႁဝ်းၶႃႈတေဢုပ်ႇဢူဝ်းၵၼ် တႃႇတေၶဝ်ႈမႃးပဵၼ်မူႇလဵဝ်ၸုမ်းလဵဝ် ယွၼ်ႉပေႃႇလသီႇဢမ်ႇမိူၼ်ၵၼ်ထႅင်ႈ ဢဝ်ပေႃႇလသီႇၼႆႉပဵၼ်ၶေႃႈဢၢင်ႈထႅင်ႈ ၼႃႈတီႈၼႃႈလိၼ်ၼႆႉ ပိူၼ်ႈသုတ်ႇပၼ်ထွႆပၼ်ၼႆႉ ၵူၺ်းၵႃႈ သမ်ႉၶိုၼ်းမႃးဢဝ်ပဵၼ်ပေႃႇလသီႇ ပေႃႇလသီႇၼႆႉ မၼ်းတေၵေႃႈမိူၼ်ၵၼ်ၶႃႈလႃႈ။ ပေႃႇလသီႇၶဝ်ၼၼ်ႉ မၼ်းပဵၼ်ပေႃႇလသီႇလပ်းၸၢင်ႈ ပဵၼ်ပေႃႇလသီႇႁပ်းၸၢင်ႈ။ ပေႃႇလသီႇၼႆႉ ၵၢၼ်တႃႇတေဢဝ်ႁူမ်ႇလူမ်ႈၵူၼ်းမိူင်း ဢမ်ႇမီး။ ဢၼ်ၵၢၼ်တႃႇတေတဵၵ်းတဵင်ၵူၼ်းမိူင်း ၵၢၼ်တႃႇတေပေႉၵိၼ်ၵူၼ်းမိူင်း ၵၢၼ်တႃႇတေၶိုၼ်းၽဵဝ်ႈမူၺ်ႉ ၶိုၼ်းၶိုၼ်းတူဝ်ၵဝ်ႇဝႆႉဢႃႈ ပဵၼ်ပေႃႇလသီႇယူႇတၢင်းၼႆႉဢႃႈ။ ၵူၺ်းၵႃႈ ၵူၼ်းမီးၼမ်ႉၸႂ်မိူၵ်ႈၼႆႉ မၼ်းဢမ်ႇလိူၵ်ႈတၢင်းလီၶႃႈ။ မၼ်းလိူၵ်ႈလွင်ႈတၢင်းႁၢႆႉ လိူၵ်ႈလွင်ႈတၢင်းတၢႆ တိၵ်းတိၵ်းဢႃႈ။ ဢဝ်ၽြႃးမႃးသွၼ်ၵေႃႈ သွၼ်ဢမ်ႇလႆႈၶႃႈ။ ဢဝ်သြႃႇလူင်မႃးသွၼ်ၵေႃႈ သွၼ်ဢမ်ႇလႆႈၶႃႈ။ ဢဝ်ၽီၸဝ်ႈဝၢၼ်ႈၸဝ်ႈမိူင်းမႃးသွၼ်ၵေႃႈ သွၼ်ဢမ်ႇလႆႈၶႃႈ။ မၼ်းသွၼ်ၸိူင်ႉႁိုဝ်ၵေႃႈ ဢမ်ႇလႆႈဢႃႈ။ ၸိုင်ဝႃႈၼၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တၢင်းဢၼ်ပေႃႇလသီႇမၼ်းၼႃႇ မၼ်းဢမ်ႇမိူၼ်ၵၼ်ၼႃႇ။ ဢၼ်ပေႃႇလသီႇႁဝ်းၼႆႉ မိူၼ်ၼင်ႇၽၢႆႇၼိုင်ႈၼႆႉ ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇ ဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တၢင်းဢၼ်ႁဝ်းၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈလႄႈ တၢင်းဢၼ်ၵူၼ်းႁဵတ်းၵၢၼ်လုၵ်ႉၽိုၼ်ႉသေ ပဵၼ်သိုၵ်း ၵူၼ်းလၢတ်ႈတႄႉၼမ်။ ၽႂ်ၵေႃႈဝႃႈႁဵတ်းၵၢၼ်ၸိူဝ်ႉၸၢတ်ႈ ၽႂ်ၵေႃႈဝႃႈႁဵတ်းၵၢၼ်တွၼ်ႈတႃႇဝၢၼ်ႈမိူင်း ၵူၼ်းလၢတ်ႈၼမ် တႄႇဝႃႈၵူၼ်းႁဵတ်းမၼ်းသမ်ႉၸီႇ ၵူၼ်းႁဵတ်းမၼ်းၸီႇ မၼ်းဢေႇၼႃႇ ၵူၼ်းႁဵတ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢဝ်ၼႃႈတီႈၼႃႈလိၼ်ၼႆႉ ဢမ်ႇၸၢင်ႈႁဵတ်းၶေႃႈဢၢင်ႈဢႃႈ ယဝ်ႉဢႃႈ သမ်ႉၶိုၼ်းမႃးဢဝ်ပေႃႇလသီႇၼႆႉ ၼႃႇ ပေႃႇလသီႇမၼ်းတေဢမ်ႇမိူၼ်ၵၼ်ၼႃႇ ဢမ်ႇမိူၼ်ၵၼ်ၶႃႈ ၼႃႇ ဢမ်ႇလႆႈသႄႉၼႂ်းမၢၼ်ႈႁႆးၶႃႈ ဢမ်ႇလႆႈသႄႉၼႂ်းလွႆတႆးလႅင်းၶႃႈ။ ပေႃႇလသီႇလွႆတႆးလႅင်းလႄႈ တင်းမၢၼ်ႈႁႆးၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈ မၼ်းတႅၵ်ႇတၢင်ႇၵၼ်ၶႃႈ။ ပေႃႇလသီႇတၢင်းႁိုဝ်လႃႇ ယူႇမႃးပွတ်းႁွင်ႇၵေႃႈ ၶၢဝ်းတၢင်းၵႃႈႁိုဝ်ၶႃႈလႃႇ ဢၼ်ပူၵ်းပွင်ပၼ်ၼႃႇ ပေႃးတေတူၺ်းဢၼ်ၼႂ်း SSPP Info ၶႃႈ မိူၼ်ဢၢႆႈလွႆၶေႃၶႃႈ ဢဝ်တၢင်ႇမႃး ၸွႆႈပေႃႈမႄႈပီႈၼွင်ႉၵူၼ်းမိူင်း ပၢတ်ႇၶဝ်ႈ ပေႃႉၶဝ်ႈ ၽဵဝ်ႈသူၼ် တီႈႁႆႈတီႈၼႃး မႄႈတႃႇမႄႈတၢင်း မႄႈသဵၼ်ႈတၢင်း ဢၼ်သူယၢင်ႈသူပႆၵူၺ်းလွင်ႈဢႃႈ ၵႂႃႇၸွႆႈယူႇၼႃႇ ဢၼ်ပဵၼ်ၽူႈမီးတၢင်းသူ ဢၼ်လႆႈႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉ လႆႈဢဝ်မႃးတၢင်ႇပျၢၼ်ႇၼႂ်းၵူၼ်းမိူင်းၼႃႇ။ လွင်ႈပိူင်ပဵၼ်ၼႂ်းပိုၼ်ႉတီႈၼႆႉ မီးႁႃႉ သၢၵ်ႈသေႇလၵ်းထၢၼ်မၼ်းၼႃႇ။ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ယဵပ်ႇယၢင်ႈပႆယူႇသဵၼ်ႈတၢင်းဢၼ်ၼၼ်ႉ ဢၼ်တႃႇတေႁဵတ်းၶူဝ်ႁဵတ်းသၢင်ႈပူၵ်းပွင်မၼ်းၼႃႇ ပေႃးမီးထႆႇၶႅပ်းႁၢင်ႈမႃးၼႆၵေႃႈ ၶႃႈတွင်းမူတ်းဢႃႈ တီႈလႂ်ပဵၼ်တီႈလႂ်။ ပေႃးၵုမ်ႇတီႈဢဝ်ၵႂႃႇ ဢဝ်ၸွမ်းဢၼ်သဵၼ်ႈတၢင်းသူယၢင်ႈသူပႆသေလႄႈ ၼင်ႇႁိုဝ်ပေႃးတေၵႂႃႇငၢႆႈမႃးလူမ် သဵၼ်ႈတၢင်းၵႃးသူ သဵၼ်ႈတၢင်းယဵပ်ႇ သဵၼ်ႈတၢင်းပႆသူ ၵူႈၸိူဝ်ႉၵူႈလွင်ႈၼႆႉ ဢဝ်မႃးတၢင်ႇပျၢၼ်ႇၼႄပေႃႈမႄႈပီႈၼွင်ႉၵူၼ်းမိူင်းလႆႈၵေႃႈ ပႅတ်ႉလႅၼ်ၵူၼ်းမိူင်းၵေႃႈယဝ်ႉ ဢမ်ႇမီးထူးသင်ၶႃႈ။ လၢၼ်ႉၼႆႉၵေႃႈ မၼ်းမီးလွင်ႈသင် မၼ်းလႆႈသင်မႃး တၢင်ႇၼႆႉၵေႃႈ ၽႂ်ၵေႃႈဢမ်ႇယုမ်ႇၼႃႇ ၼႃႇ။ မိူၼ်မိူဝ်ႈလဵဝ်ၼႆႉ ပေႃးလႆႈဢဝ်ၵၢၼ်သိုၵ်းဝႃႈ ၵႄႈၶႆၵႄႈလိတ်ႈၵၼ် ႁဝ်းတွင်ႈဢုပ်ႇဢူဝ်းၵၼ် ယွၼ်ႉပိူဝ်ႈဝႃႈ မၼ်းဢုပ်ႇဢူဝ်းၵၼ်လႆႈ ၵၢၼ်တႃႇတေဢုပ်ႇဢူဝ်းၵၼ်ၼႆႉ မၼ်းမီး သေလိူဝ်ၵၢၼ်ဢုပ်ႇဢူဝ်းၵၼ်မီးဢႃႈ ပေႃးၸိူင်ႉၼၼ်ၼႆႉ ႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉၶ ယၢပ်ႇၶိုတ်းၶၢၼ်ၸႂ် ၼႂ်းၵႄႈၵၢင်မၼ်းၼႆႉ။ သူၸဝ်ႈဢမ်ႇၸႂ်ႈဝႃႈ တပ်ႉပွင်းသူႉၶဝ်ၼႆႉ ဢမ်ႇၸႂ်ႈဝႃႈ တိုၵ်းၶႂ်ႈၶူဝ်းလၢႆးၶႃႈၼေႃႈ၊ မၢင်ပီႈၼွင်ႉၶူဝ်းလၢႆးၶဝ်ၵေႃႈ ဢမ်ႇၸႂ်ႈၶႃႈၼေႃႈ၊ ပတ်ႉပႃးၵူၼ်းမိူင်းၶႃႈၼေႃႈ။ ယႃႇပေပႄႉၵိၼ်ၵူၼ်းမိူင်း ယႃႇပေပႄႉၵိၼ်ၵူၼ်းမိူင်းၼႃႇ၊ မၢင်ၵၼ်သိုၵ်းတေႃႇသိုၵ်းလႄႈ။ ပေႃးသူၵႄႈလမ်ႉမႃးထိုင်လွႆတႆးလႅင်းၼႆလႄႈ ယႃႇပေႁိုင်ၶိုၼ်ႈၵႂႃႇသေၵေႃႉလႄႈ ၵူၼ်းသိုၵ်းၼႂ်းလွႆတႆးလႅင်းၼႆႉ ပေႃးတေၶႂ်ႈႁဵတ်းတီႈၵၼ်တႄႉၼႃႇ။ သိုၵ်းတေႃႇသိုၵ်းမၢင်ၵၼ်ၼႃႇ၊ 2 တေႃႇ 1၊ 3 တေႃႇ 1 မၢင်ၵၼ်ၼႃႇ၊ မၼ်းပဵၼ်သင်။ ဢလူဝ်း ဢၼ်ၼႆႉ မၼ်းဢမ်ႇၸႂ်ႈလွင်ႈ ႁႂ်ႈၵႂႃႇမၢင်ၵူၼ်းမိူင်းယူႇတိၵ်းတိၵ်းလွင်ႈ ၶႂ်ႈၶိုင်တေႃႇၶိုင်ဢႃႈ။ မိူဝ်ႈလဵဝ်ၼႆႉ ၵူၼ်းၽၢႆႇၼႂ်းၵူၼ်းသိုၵ်းၼႆႉ မၼ်းတေဢမ်ႇပေႃးၶႂ်ႈလူႉသုမ်းယႂ်ႇၼမ် မိူၼ်ၼင်ႇဢၼ်ၵူၼ်းမိူင်းႁဝ်းၶႃႈ လႆႈတၢႆယွၼ်ႉယူႇၼႂ်းၵႄႈၼႂ်းၵၢင် ယွၼ်ႉလူၺ်ႈဢမ်ႇမီးတၢင်းၽိတ်းၸိူင်ႉၼၼ်။ ပေႃးပဵၼ်ၸိူင်ႉၼႆမႃးၼႆႉ ပျႃႉသၼႃႇပၼ်ႁႃၼႆႉ တေဝႃႈ ၽၢႆႇၸုမ်း SSPP ယွမ်းႁပ်ႉ ဢမ်ႇယွမ်းႁပ်ႉ။ ဢၼ်ဢဝ်ယၢင်ႇၾႆးသေ ပိင်ႇသေယၢင်ႇသေတၢႆ၊ ဢၼ်ၵႂႃႇယိုဝ်းသေတၢႆ၊ ဢၼ်ၵႂႃႇၵၼ်ႉၸၼ်လူလၢႆသေတၢႆ၊ သမ်ႉပႆႇယွမ်းႁပ်ႉတၢင်းၽိတ်း ဢွၼ်ၵၼ်မႃးၵႄႈၶၢဝ်ႇ။ ၵႂႃႇၼႄၸုမ်းၼႆႉၵေႃႈ ၵၢဝ်ႇဢၢင်ႈၵၢဝ်ႇသႄႉ ၵၢဝ်ႇၼႄယူႇၸုမ်းၼႆႉ။ ထိုင်ဝႃႈ ၸဝ်ႈၵဝ်ႇပဵၼ်တပ်ႉသိုၵ်းၸိုင်ႈတႆး ပဵၼ်ႁဵတ်းၵၢၼ်တႃႇတႆးယူႇဢႃႈ ပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ၸိူဝ်းႁဝ်းၶႃႈပဵၼ်တႆးယူႇမိူၼ်ၵၼ်ၼႃႇ။ သင်ၸိူဝ်ႉဝႃႈ သူၸဝ်ႈဝႃႈ SSPP ႁဵတ်းမၢၼ်ႇမႅၼ်ႈလႄႈ တပ်ႉပွင်းသူႉႁဵတ်းမၢၼ်ႇမႅၼ်ႈ ႁဵတ်းထုၵ်ႇတွင်ႉ သူၸဝ်ႈၵေႃႈပဵၼ်ၽူႈၶဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၼိုင်ႈၵေႃႉဝႆႉ ဢမ်ႇထူႉၵၼ်သင်။ သူႁၼ်ယူႇလူး ပေႃးတႃဢမ်ႇမွတ်ႇတူၺ်းၶႃႈလႄႈ ပေႃးႁူဢမ်ႇၼူၵ်ႇၵေႃႈ ထွမ်ႇတူၺ်းႁႃႉ ပိူၼ်ႈလၢတ်ႈသင် လၢႆးႁဵတ်းလၢႆးသၢင်ႈၶွင်ၶဝ် ၵဝ်ၶႃႈဢမ်ႇလႆႈၶဝ်ႈၶၢင်ႈၶဝ်ၼႃႇ လၢၼ်ႉသိုဝ်ႈဢႃႈ။ သင်ၸိူဝ်ႉဝႃႈ SSPP ၼႆႉ ႁဵတ်းမၢၼ်ႇမႅၼ်ႈယူႇ ဢမ်ႇပႆႇႁၢင်ႈ သူၵေႃႈပဵၼ်ၽူႈၶဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၼိုင်ႈၵေႃႉဝႆႉၵွၼ်ႇ။ ထၢမ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၽူႈထွမ်ႇငိၼ်းႁဝ်း ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ႁဝ်းတေလုၵ်ႉမႃးတေႃႇသူႈႁႃႉ၊ ႁဝ်းတေယူႇလၢႆလၢႆသေတူၺ်းယူႇႁႃႉ လၢႆးႁဵတ်းၶွင်ၶဝ်ၼႂ်းမိူဝ်ႈလဵဝ်ၼႃႇ ႁဝ်းတေၽွမ်ႉၵၼ်ႁႃႉ။ သိုၵ်းႁဝ်းဢမ်ႇၽွမ်ႉၵၼ် ပႃႇတီႇၵၢၼ်မိူင်းဢမ်ႇၽွမ်ႉၵၼ် မူႇလဵဝ်ၸုမ်းလဵဝ်လႆႈ တႄႇဝႃႈၵူၼ်းမိူင်းႁဝ်းၶႃႈၼႆႉ လူဝ်ႇလႆႈၽွမ်ႉၵၼ်။ ပေႃးၵူၼ်းမိူင်းႁဝ်းၶႃႈဢမ်ႇၽွမ်ႉၵၼ်ၼႆ သမ်ႉယၢပ်ႇဢႃႈ။ ႁဝ်းလူဝ်ႇလႆႈလုၵ်ႉၶိုၼ်ႈမႃးတေႃႇသူႈ သၢၼ်ၶတ်းဢႃႈ လွင်ႈပိူင်ပဵၼ်ၼႂ်းပိုၼ်ႉတီႈ ဢၼ်ၶဝ်လႆႈႁဵတ်းၽိတ်းမႃးယူႇၸိူဝ်းၼႆႉ ဢၼ်ၸွမ်း မိူဝ်ႈၵူႈပွၵ်ႈၼႆႉ ၶၢဝ်ႇငၢဝ်းမၼ်းပႆႇပေႃးဢွၵ်ႇဢႃႈ။ ၽႂ်ပဵၼ်လုၵ်ႈမႄႈသိုၵ်းၶူဝ်းလၢႆး ပီႈၼွင်ႉသိုၵ်းၶူဝ်းလၢႆး ငဵပ်ႈမူတ်းဢႃႈ။ ဢၼ်ၼႆႉမႃးတီႈဢၢႆႈလိင်ႇႁူဝ်လွၵ်ႇဢႃႈ ဢၼ်လႆႈတၢႆယွၼ်ႉယူႇဝႆႉၼႂ်းၵႄႈၵၢင်မၼ်းၼႆႉ တင်းပူႇၵႄႇပူႇႁဵင် ပူႇၵႄႇပူႇၵၢင်ႉ တင်းၵူႈလူၺ်ႈ ဢမ်ႇမီးတၢင်းၽိတ်းၼႆ ယွၼ်ႉပဵၼ်ၵၢၼ်ထၢင်ႇထိူမ်သေ ၵႂႃႇယိုဝ်းတၢႆႁႅမ်တၢႆၼၼ်ႉၼႃႇ ပဵၼ်ယွၼ်ႉဢတၢၼ်ႇမၼ်းၼၼ်ႉၼႃႇ မၼ်းၵေႃႈလၢတ်ႈဢွၵ်ႇမႃးတၢင်း မီးလႂ်လႃႇ ၵဝ်ၶႃႈၼႆႉ တၢင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ သုၼ်ႇၼိုင်ႈ ႁဵတ်းၼႆပဵၼ်ၼႆ ဢၼ်မႂ်းၵႆႉလႆႈလၢတ်ႈဢွၵ်ႇမႃးၼၼ်ႉ မၼ်းတၢင်ၵႃႈလႂ်လႃႇ။ ၵၢၼ်ႁၵ်ႉၸိူဝ်ႉၸၢတ်ႈၼႆႉ ၵႂၢမ်းၼႆႉ သမ်ႉလၢတ်ႈပဵၼ်ၸပ်းၽၢၵ်ႇ ဢၼ်ဝႃႈၼၼ်ႉၼႃႇ။ ၼႃႇ လူဝ်ႇလႆႈလုၵ်ႉဢွၵ်ႇမႃးၵႄႈလိတ်ႈၼႃႇ ယႃႇပေဝႃႈသမ်ႉၵႂၢမ်းၼႃႇ။ ၶေႃႈၵႂၢမ်းၼႆႉ ဢွၵ်ႇမႃးတီႈဢၢႆႈလိင်ႇႁူဝ်လွၵ်ႇလၢႆလၢႆဢႃႈ။ မိူဝ်ႈလႂ်မႃးလႆႈလုၵ်ႉမႃးၵႄႈလိတ်ႈဢႃႈ။ ၶေႃႈၵႄႈလိတ်ႈမႃး သမ်ႉပႆႇဝႃႈ ယႃႇပေသၢၼ်ၶတ်း တပ်ႉသိုၵ်းၵဵပ်းသိုၵ်း။ ပေႃးတပ်ႉသိုၵ်းႁဝ်းၵဵပ်းသိုၵ်းၼႆ ပေႃးသိုၵ်းပိူၼ်ႈတၢင်ႇမူႇတၢင်ႇၸုမ်း တၢင်ႇၸိူဝ်ႉတၢင်ႇၶိူဝ်းသေ မႃးပေႉၵိၼ်ႁဝ်း ႁဝ်းယႃႇပေၵႂႃႇၼႄတပ်ႉသိုၵ်း ထုၵ်ႇၶီႇပိူၼ်ႈမႃးပေႉၵိၼ်ႁဝ်းယဝ်ႉ။ သေလိူဝ် ၽၢႆႇတၢင်းမၢၼ်ႈႁႆးၼႃႇ မၼ်းၸုမ်းလဵဝ်မႃးပေႉၵိၼ်ၵူၼ်းမိူင်းသေ ဢမ်ႇၵႃးလႄႈ ဢဝ်ပိူၼ်ႈတၢင်ႇမူႇတၢင်ႇၸုမ်းသေ မႃးႁဵတ်းၼႄၼႃႈ ၼႄၼမ်ႉၼႄတူဝ်မၼ်း ပျႃးၼမ်ႉငိူဝ်ႈ။ ၸဝ်ႈၵဝ်ႇလႆႈဝႃႈ ၸဝ်ႈၵဝ်ႇၼႆႉ မၼ်းႁဵတ်းထုၵ်ႇယဝ်ႉႁႃႉ၊ ၸဝ်ႈၵဝ်ႇၼႆႉ လၢတ်ႈထုၵ်ႇယဝ်ႉႁႃႉ။ မၢၵ်ႇတႃၼၼ်ႉ ပဵၼ်တႃပိၺ်ႇၺႃႇ တႃတၼ်ႇႁႃႇ တႃၵိလေႇသႃႇ တႃဢီႈသင်ၶႃႈ။ ၶႂ်ႈယွၼ်းထၢမ်ၼႆႉ ၸိူင်ႉၼႆၼႃႇၶႃႈ။ ႁဵတ်းမၢၼ်ႇမႅၼ်ႈယဝ်ႉၼႄႇ ၼႃႇၶႃႈၼႃႇ။ ၼႃႇ မၼ်းတတ်းၵႂႃႇပႆၵမ်း ယႃႇပေတူၵ်းၸႂ်ၶႃႈ ပီႈၼွင်ႉၶႃႈ။ ၸႅင်ႈလႅင်းၶိုၼ်းယဝ်ႉၶႃႈၼႃႇ လႅင်းၶႃႈမႄးၶိုၼ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ လွင်ႈၼႂ်းပျႃႉသၼႃႇပၼ်ႁႃၼႆႉၼႃႇ ၽႂ်ၵေႃႈဢမ်ႇၵႄႈၶႆၵႄႈလိတ်ႈၼႃႇ။ ပေႃးလႆႈဢဝ်ၵၢၼ်သိုၵ်း ၵၢၼ်တိုၵ်း ၵၢၼ်ယိုဝ်းၵၼ်ၼႃႇ သိုၵ်းတေႃႇသိုၵ်းမၢင်ၵၼ် တဵမ်တီႈလႃႈ သူမၢင်ၵၼ်တဵမ်တီႈ ပဵၼ် ၵူၺ်းၵႃႈ ယႃႇပေႁႂ်ႈမၼ်းၵေႃႇတိူဝ်ႉၶိူဝ်ႈၵူၼ်းမိူင်း လူၺ်ႈဢမ်ႇမီးတၢင်းၽိတ်း ဢမ်ႇမီးၵၢၼ်တေႃႇသူႈ တိၼ်လၢႆမိုဝ်းပဝ်ႇၼႃႇ။ ယႃႇပေပိုင်ႈဢိင်ဢဝ်တူဝ်ၸဝ်ႈၵဝ်ႇဝႃႈ မီးမၢၵ်ႇတွင်းလိူင်သေ မီးဢေႃးၸႃႇ မီးဢမ်းၼၢတ်ႈသေ ၶႂ်ႈတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းတိၵ်းတိၵ်း။ ဢမ်ႇမီးၶဝ်ႈ ဢမ်ႇမီးငိုၼ်း ဢမ်ႇမီးၵူၼ်းသိုၵ်းမႃးႁႃယူႇ ပေႃႈမႄႈပီႈၼွင်ႉၵူၼ်းမိူင်း သူၸဝ်ႈဢမ်ႇၸၢင်ႈၵဵပ်းပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်း လိူဝ်သေၶိုၼ်းၵဵပ်းၼိူဝ်ႁူဝ်ၵူၼ်းတႆးႁဝ်းႁႃး ၼိူဝ်လုၵ်ႈမေးတႆးႁဝ်းႁႃး ၼင်ႇၵၼ်ၶိုၼ်းၵူၺ်းယဝ်ႉ။ လၢႆးႁဵတ်းသူၼႆႉ ဢဝ်ၵွင်ႈလင်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁဵတ်းတိုၵ်းၽၵ်းၵီႈၽၵ်းၵၢတ်ႇၼႃႇ။ ႁဵတ်းတိုၵ်းလႆႈႁႆႈလွၵ်းၼႃးသေ ႁဵတ်းသဵၼ်ႈတၢင်းသူၵႂႃႇမႃးႁႃၵိၼ်ယူႇၼႃႇ။ မိူဝ်ႈလႂ်သူတေၶိုၼ်းတွပ်ႇတႅၼ်းၶိုၼ်းၵုင်ႇၵျေးၸူး ပေႃႈမႄႈပီႈၼွင်ႉၵူၼ်းမိူင်း။ မိူၼ်ဢၢႆႈလိင်ႇၼႆႉၵေႃႈ ဢၢႆႈလွႆၶေႃးၼႆႉ သူဢမ်ႇၸွႆႈၵူၼ်းမိူင်းလႆႈ သူလႃႇလႃႇလၢႆလၢႆၵူၺ်း ၵေႃႈၶႂ်ႈၶူဝ်ၵူၺ်း သူၵေႃႈသူတေၸွႆႈလႆႈ သူဢမ်ႇႁဵတ်းလႆႈလႃႇၼႃႇ။ ဢမ်ႇလႆႈဢထၢင်ႇလဵၵ်းၵၼ် ယူႇယဵၼ်ယဵၼ်လီၵႂႃႇ။ ပေႃးႁဝ်းဢမ်ႇႁဵတ်းသင်လႆႈၵေႃႈ ယူႇယဵၼ်ယဵၼ်။ ပေႃးသူၸဝ်ႈ သူသမ်ႉတေဢၢင်ႈယွၼ်းၵဝ်ၶႃႈမႃး ႁႂ်ႈၵဝ်ၶႃႈယူႇယဵၼ်ယဵၼ်ၼႃႇ။ ပေႃးၵူၼ်းမိူင်းတုၵ်ႉၶ ၵဝ်ၶႃႈၸွႆႈလႆႈ လူဝ်ႇလႆႈတိုတ်ႉ လူဝ်ႇလႆႈတၼ် လူဝ်ႇလႆႈဢဝ်ဢွၵ်ႇ ၵဝ်ၶႃႈဢဝ်ဢွၵ်ႇလႆႈ။ ႁၼ်ယူႇလူး လၢတ်ႈၼႄၵၼ်သိုဝ်ႈသိုဝ်ႈသေ ပူၼ်ႉမႃးပီ 2021 မၢၼ်ႈၸၢမ်မိူင်းမူႇ ဝႅတ်ႉ TNLA တပ်ႉပွင်းၸုၶဝ် ပႃး SSPP ၶဝ် ဝႅတ်ႉပေႃးႁေႃႇ တေၺွပ်းဢဝ်ၸဝ်ႈသၢင်ႇထၢင်ႇ တေၺွပ်းဢဝ်မုၼ်ၸဝ်ႈမုၼ်ၸၢင်းထၢင်ႇ ဢၼ်ၼုမ်ႇၸိူဝ်းၼၼ်ႉၼႃႇ။ ၵဝ်ၶႃႈဢီးလူ သင်ႇၶႃႇယႁၢၼ်း လႃႈလီႈလုၵ်ႉမၢၼ်ႈလႄႈၼၼ်ႉၼႃႇ ဢဝ်လူတ်ႉၸႂ်ၵႅင်းဢဝ်မိူဝ်းၼႃႇ မိူဝ်းတင်းၶိုၼ်းၼႃႇ တေႃႇပေႃးမိူဝ်းႁပ်ႉလႆႈမႃးၵႂႃႇ ၸဝ်ႈသၢင်ႇၶဝ် ၽွင်းတုၵ်ႉၼုမ်ႇတုၵ်ႉၵမ် လုၵ်ႉသွၼ်ပၢႆးပိၺ်ႇၺႃႇသေ တေႃႇပေႃးဢဝ်ပူၼ်ႉဢွၵ်ႇမႃးၼႃႇ ဢမ်ႇလႆႈဢဝ်မႃးထၢၵ်ႇၶႃႈ ဢဝ်မႃးၶိုၼ်းသွၼ်လိၵ်ႈသွၼ်သင် ဢမ်ႇမီးၵႃႇၸႃႇဢုၵ်ႉၸႃႇတၢၼ်းသင်သိင်သေ ယူႇတီႈၵဝ်ၶႃႈသေ ပဵၼ်ၵူၼ်းတိုၵ်းသူၼ်းသေ မိူၼ်ၼင်ႇပီႈၼွင်ႉမူႇၸေႊ ၼမ်ႉၶမ်းႁဝ်း ထုင်ႉမႃးၶဝ် ၸွႆႈမႃး ၵႃႈဢဵၼ်ၵႃႈႁႅင်းသူၸဝ်ႈ ဢၼ်သူၸဝ်ႈလႆႈၼၼ်ႉ ပၼ်ထႅင်ႈ ၵႃႈပပ်ႉလိၵ်ႈၶဝ် ၵႃႈသၢင်ႈၵၢၼ်းၶဝ် သပိတ်ႉပိတ်ႉၶႃႈၶဝ် ၵူႈၸိူဝ်ႉၵူႈလွင်ႈ ၶဝ်ၸဝ်ႈဢမ်ႇလႆႈသင်မႃးၼႃႇ လႆႈၵႃႈသၢင်ႈၵၢၼ်းသၵ်းတူဝ်ၵူၺ်းၼႃႇ ၵမ်ႇမၼ်းၼႃႇ ပႅတ်ႇမူတ်းဢႃႈ ဢမ်ႇပႅတ်ႇ။ ယူႇတီႈၶႃႈတပႄး လႆႈဢဝ်ပုၼ်ႈၽွၼ်းသေ ၶဝ်ၸွႆႈၵၼ်ၼႃႇ။ ၸင်ႇမၼ်းလႃႇလီႈၶိုၼ်း တႄႉၵေႃႈမၢင်ဢွၵ်ႇမႃးၼၼ်ႉ ဝူၼ်ႉလႆႈလႄႈ။ ပေႃးၵူၼ်းမိူင်းတုၵ်ႉၶမႃးတင်းၼၼ်ႉ ပေႃးၸဝ်ႈသင်ႇၶႃႇရႁၢၼ်းတုၵ်ႉၶမႃးတင်းၼၼ်ႉ ၵၢၼ်ၶီႇၼဵၵ်းတဵၵ်းတဵင်ၵၼ်မီးမႃးတင်းၼၼ်ႉလူး။ တႃႇသူတေၵႂႃႇဢဝ်ဢွၵ်ႇၼႆႉ ဢမ်ႇမီး၊ တႃႇသူတေၸွႆႈထႅမ်ၼႆႉ ဢမ်ႇမီး၊ သူတေဝႃႈၺွပ်းလႆႈႁဵတ်းၼႆပဵၼ်ၼႆထႅင်ႈၼႃႇ။ သိူဝ်လိူဝ်ယႃႉၽႃႇသႃႇယဝ်ႉ ဢမ်ႇၵႃး မႃးယႃႉသႃႇသၼႃႇထႅင်ႈဢၼ်ၼၼ်ႉ။ ၽႃႇသႃႇၼႆႉ ပဵၼ်ၵႂၢမ်းလၢတ်ႈႁဝ်း လိၵ်ႈလၢႆးပၢႆးပေႇ တွၼ်ႈတႃႇႁဝ်းၶႃႈ တေဢူမ်ဢၢၼ်ႇပဵၼ်။ ၽႃႇသႃႇၼႆႉ ပဵၼ်ၵႂၢမ်း ဢၼ်ႁဝ်းလၢတ်ႈၵေႃႈ ပဵၼ်ၵႂၢမ်း ဢၼ်ႁဝ်းတေသွၼ်ၵေႃႈ တွၼ်ႈတႃႇတူဝ်မႄႈလိၵ်ႈတႆး ဢၼ်ႁဝ်းၶႃႈတေ တင်ႈတႄႇၵႃႈၶၢင်ႈၼႃႈၼႆႉ မၼ်းပဵၼ်ၽႃႇသႃႇႁဝ်း၊ ၽႃႇသႃႇၼႆႉ ပဵၼ်ၵႂၢမ်းလၢတ်ႈႁဝ်းၶႃႈ ၵူႈၸိူဝ်ႉၵူႈလွင်ႈႁဝ်းၶႃႈ။ ၸၢမ်းႁႃပဵၼ်သူ တႃႇသူတေဢဝ်ဢွၵ်ႇ မီးတၢင်းလႄႈ မီးလႄႈလႃႈ ဢၼ်တူဝ်ၸဝ်ႈၵဝ်ႇႁဵတ်းဢွၵ်ႇမႃး ၼႄၼမ်ႉၼႄတူဝ် ၼႄသၢၵ်ႈသေႇလၵ်းထၢၼ်မၼ်းၼႃႇ ႁႂ်ႈပေႃးမီးၼႃႇ ဢမ်ႇမီးလူး။ ဝၼ်းလႂ် ၵုမ်ႇသႄႉၼႄၵၼ်ၵႄႈ မႄႈၼၢႆးယွၼ်းၵႄႇဢိတ်း ၵူႈဝၼ်းၵေႃႈယွၼ်းၵႄႇဢိတ်း မၼ်းႁၢင်ႈပူၼ်ႉလိူဝ်ၼႃႇလၢႆးဢႃႈၼႃႇ။ မၼ်းပူၼ်ႉလိူဝ်ၼႃႇလၢႆး။ ၵူၺ်းၵႃႈ လွင်ႈလႆႈပျႅတ်ႉသၼႃႇပၼ်ႁႃပၼ် ၵူႈၸိူဝ်ႉၵူႈလွင်ႈ ႁဝ်းၵေႃႈဢမ်ႇၵႄႈၶႆၵႄႈလိတ်ႈလႆႈ၊ ၵူၼ်းမိူင်းတုၵ်ႉၶ ႁဝ်းၵေႃႈဢမ်ႇၵႄႈၶႆၵႄႈလိတ်ႈလႆႈ ဢမ်ႇၸွႆႈထႅမ်လႆႈ။ ႁဝ်းသမ်ႉယူႇတီႈလဵဝ်သေ သေႃႇယူင်းပူင်းယႃႉ ၵမ်းဢွၵ်ႇမႃးလၢႆႉသူတ်ႉသေ ၵမ်းႁဵတ်းလိၵ်ႈသေ တၢင်ႇသေ ၽၢႆႇၵေႃႈဝႃႈ ၽႂ်သၢၼ်ၶတ်းသိုၵ်း ၸုမ်း SSPP ၵဵပ်းသိုၵ်းၵေႃႈ လူဝ်ႇႁႅမ်တၢႆမႃးမူတ်းဢႃႈ။ ဢၼ်တီႈလီႁႅမ်တၢႆၼႆႉ မီးတႆးႁႃႉ၊ မီးၵူၼ်းၶိူဝ်းတႆးႁဝ်းၶႃႈၵူၺ်းႁႃႉ။ ႁႃႉ ဢၼ်တီႈလီႁႅမ်တၢႆၼႃႇ ပေႃးႁဝ်းၶႃႈၵုမ်ႇမႃးႁႅမ်တၢႆ မိူၼ်ၼင်ႇဢၼ်သူဝၢင်းၼၼ်ႉၼႃႇၵေႃႈ ၵႂၢႆးၶီႈႁဝ်းၵေႃႈ မိူဝ်ႈလႂ်ႁဝ်းတေၶႃႈတေၶိုၼ်ႈယႂ်ႇ တၢင်းၶိုၼ်ႈယႂ်ႇၼႆႉ ယူႇတီႈၵၢၼ်ဢၼ်ဢမ်ႇႁၢၼ်ႉၸႂ်တေႃႇၵၼ် တေယူႇတီႈၸႂ်ဢတ်ႉတမႃႇၼ တေႃးသ မေႃးႁ တူဝ်ၵဝ်ႇသေ ၶႂ်ႈလႆႈၶႂ်ႈပဵၼ် ၶႂ်ႈပေႉပုၼ်ႈပိူၼ်ႈသေ ႁဝ်းတေၽဵဝ်ႈမူၺ်ႉၵၼ် တီႈဢဝ်တိုဝ်ႉတၢင်းဢၼ်ၼႆႉသေ မၼ်းတေၶိုၼ်ႈယႂ်ႇမႃး။ ဢဝ်လွင်ႈၵၢၼ်ၽွမ်ႉႁူမ်ႈသေ ၵၢၼ်မူၼ်ႉမႄးၵၼ်မႃးသေ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းတေၶိုၼ်ႈယႂ်ႇမႃးႁႃႉ။ ၸဝ်ႈၵဝ်ႇၵေႃႈ တွင်ႈလႆႈဝူၼ်ႉဢိတ်းၶႃႈ။ ယႃႇပေပေႃးသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈ။ သေလိူဝ်မိူင်းသုၵ်းယဝ်ႉ ဢမ်ႇၵႃး ႁဵတ်းႁႂ်ႈၵူၼ်းႁဝ်းသုၵ်းပႃးထႅင်ႈ၊ ပႃးၵၼ်သုၵ်းၵႂႃႇမူတ်းမူတ်းဢႃႈ။ မိူင်းသုၵ်းဢမ်ႇၵူဝ် ၵူဝ်ၵူၼ်းသုၵ်း ဢၼ်ဝႃႈၼႆႉ လႆႈၵူဝ်ၼႃႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် မိူၼ်ၼင်ႇပၢင်လူင် လၢႆးၶႃႈ ၸိူဝ်းၼႆႉ လူဝ်ႇလႆႈၽၢင်ႉသတိၵၼ်ယႂ်ႇၼမ်ၶႃႈ ၶူဝ်လမ် ၸွမ်းထႅဝ်ဝၢၼ်ႈၼွင်ၶႃႈၼႃႇ။ လိူဝ်သေၸိူဝ်းၼၼ်ႉၼႃႇ ၵေႃႈမိူၼ်ပီႈၼွင်ႉမိူင်းၼၢႆးႁဝ်းလႄႈ ပၢၼ်လႄႇႁိမ်းႁွမ်းၼမ်ႉၸၢင်ၸိူဝ်းၼႆႉ ၶဝ်မႃးတၢင်းႁၢႆးၽၵ်းၶဝ်ၸိူဝ်းၼႆႉ မႃးပၢင်ဢူႇၶဝ် တေႃႇပေႃးထိုင်ၼႃးၶၢၼ်ၶဝ်ၸိူဝ်းၼႆႉ ၶဝ်မႃးၼႂ်းတူဝ်မိူင်း မိူင်းၼၢႆး ပီႈၼွင်ႉမွင်မႆႇၶဝ်ၸိူဝ်းၼႆႉ သင်ၸိူဝ်ႉဝႃႈ ၽၢႆႇတပ်ႉပၢင်ၸုၶဝ်ၼႆႉ ယင်းပႆႇၶျေႃႉယွမ်းသေ တေႃႇၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးတႄႉ တုၵ်ႉမီးၽႅၼ်ၵၢၼ်တႃႇတေယိုဝ်းယူႇတိၵ်းတိၵ်းၵေႃႈ ၵဝ်ၶႃႈဝႃႈတႄႉၵေႃႈ မၼ်းတေမႃးထိုင်မိူင်းၼၢႆး တင်းမွင်မႆႇယူႇလႄႈ မၼ်းလွတ်ႈၵႂႃႇမိူဝ်ႈလႂ်ၶႃႈ ပီႈၼွင်ႉၶဝ်၊ မၼ်းလွတ်ႈၵႂႃႇမိူဝ်ႈလႂ် ပႂ်ႉတူၺ်းၶႃႈလႃႈ ပေႃးဢမ်ႇယုမ်ႇ။ တႄႇဝႃႈ ၵဝ်ၶႃႈၵေႃႈ ၸီႉၼႄသဵၼ်ႈတၢင်းသေ ၶႂ်ႈႁႂ်ႈတပ်ႉပၢင်ၸုၶဝ် မႃးထိုင်ၵႃႈၼႆႈၵႃႈၼႆႈ ႁႂ်ႈၵူၼ်းမိူင်းလႆႈတုၵ်ႉၶႁႃႉ၊ ဢမ်ႇၸႂ်ႈၶႃႈ ပီႈၼွင်ႉၶဝ် ယႃႇပေဝူၼ်ႉၽိတ်း။ ဢၼ်ၼႆႉ ပၢင်သတိဝႆႉပၼ်။ မိူၼ်မိူဝ်ႈလဵဝ်ၼႆႉ ႁဝ်းဝႃႈ ပေႃးၶဝ်တေမႃးဝတ်းတၢင်းသိုဝ်ႈၼႆ ၶဝ်ဢမ်ႇၶႂ်ႈမႃး၊ ၶဝ်ၵူဝ်ဝႃႈ ၽၢႆႇတၢင်းတပ်ႉမတေႃႇမၢၼ်ႈၼႆႉ ပိုတ်ႇၾႆးၶဵဝ်ပၼ်သေတႃႉၼႆၵေႃႈ သမ်ႉၵူဝ်ၵူၼ်းမိူင်းႁၼ်၊ ပေႃးၵူၼ်းမိူင်းႁူႉႁၼ်ၸွမ်းၼမ် မၼ်းပျႃးသႃႇၼႃႇဢလႃး၊ သမ်ႉၵူဝ်ၵူၼ်းမိူင်းၼႆႉ သႄႉၼႄး မိူၼ်ၼင်ႇတႆးမူႇၶဝ် သႄႉၼႄးမႃးဢလႃးၶဝ် ဢၢႆႈမႅၼ်ႈဢွင်ႇလႅင်ႇၶဝ် ၸိူဝ်းၼႆႉၶႃႈ။ ၼၼ်ႉသေဢမ်ႇၵႃး သမ်ႉၵေႃႈ ၵႂႃႇသႄႉၼႄးထိုင်ပၢႆးတၢင်းမၢၼ်ႈႁႆးဢႃႈ၊ ၶဝ်ၵေႃႈယွၼ်းၶၢမ်ႈၵႂၢမ်းတၢင်းၼႆႉ ႁႃၽႅၼ်ၵၢၼ်မၼ်းၼႃႇ မိူဝ်ႈလဵဝ်ၼႃႇ။ ၽႅၼ်ၵၢၼ်သူႁႃတၢင်းႁိုဝ်လႃႇ၊ ဢမ်ႇၶႂ်ႈလၢတ်ႈဢွၵ်ႇၵႆမူတ်းလႄႈ ၼႃႇ ဝူၼ်ႉတူၺ်း ဢၼ်ၵႂၢမ်းၵဝ်ၶႃႈလၢတ်ႈၼႆႉ ႁႃတၢင်းဢွမ်ႈ ႁႃတၢင်းလတ်းမၼ်းထႅင်ႈဢႃႈ။ ပေႃးႁႃတၢင်းဢွမ်ႈတၢင်းလတ်းၼႆႉ ဢၼ်တေၶိုၼ်းပိုတ်ႇသဵၼ်ႈတၢင်းပၼ်ၼႆႉ သမ်ႉမီးပျီႇတူႉၸိတ်ႉဢႃႈ၊ သမ်ႉမီးပျီႇတူႉၸိတ်ႉၶႃႈ။ ပဵၼ်ပၢင်တိုၵ်းၵၼ်တီႈၶုၼ်ႁဵင်ဢႃႈ၊ ဢၼ်မႃးဝႅတ်ႉလွမ်ႉယိုဝ်း ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၵဵဝ်ႇၵပ်းၸုမ်းၸဵတ်းၼႆႉ ယႃႇပေလၢတ်ႈဢွၵ်ႇမႃးလႃႈ။ ၵဝ်ၶႃႈႁတ်းလၢတ်ႈၶႃႈ၊ ၶႂ်ႈတူၺ်းႁႃႉ လၵ်းသၢၵ်ႈသေႇလၵ်းထၢၼ်မၼ်း မီးဝႆႉမူတ်းဢေႃႈ။ ၵဝ်ၶႃႈတေၶႅပ်းသေတၢင်ႇမၼ်းၼႆႉ ယႃႇပေဝႃႈ ၵဝ်ၶႃႈသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈ။ ဢၼ်တႃႇတေၶိုၼ်းပိုတ်ႇသဵၼ်ႈတၢင်းၶဝ်ႈမႃး ထႅင်ႈတၢင်းၽၢႆႇၼမ်ႉၸၢင်ၶဝ်ၼႃႇ ဢၼ်တပ်ႉပၢင်ၸုၶဝ်ၼႆႉ ၶႂ်ႈၶဝ်ႈတိၵ်းတိၵ်းဢေႃႈ မိူဝ်ႈလဵဝ်ၼႆႉ။ ၵူၺ်းၵႃႈ ၽၢႆႇတၢင်းတပ်ႉမတေႃႇမၢၼ်ႈသေ ၸင်ႇၶိုၼ်းႁဵတ်းၼႃးလႄႇမူႇပၼ်ၵၼ်သေ လမ်ၼမ်ႉယၵ်ႉမိုဝ်းပၼ်ၵၼ် ပိၼ်ႇၽႅၼ်ၵၢၼ်ၼႆႉ မိူဝ်ႈလဵဝ်ၼႃႇ။ ၼင်ႇႁိုဝ်ပိူၼ်ႈတေဢမ်ႇလႆႈသႄႉလႆႈၼႄးၶဝ်လႃႇ။ ၵမ်ဢဝ်ႁူဝ်ႁဝ်း ပီႈၼွင်ႉတႆးလေႃႇၵၼ် ၶိုၼ်းဢဝ်တႃႇတေၶိုၼ်းမႃးၽဵဝ်ႈမူၺ်ႉၶိုၼ်းၸၢဝ်းၶိူဝ်းတႆးႁဝ်း ႁဵတ်းႁႂ်ႈတပ်ႉသိုၵ်းတႆးႁဝ်း ႁၼ်ၽိတ်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၼင်ႇပႃႇ မၢၼ်ႈႁႆး။ လိူဝ်သေၼၼ်ႉ ဢမ်ႇၵႃး ၽၢႆႇတၢင်းမၢၼ်ႈႁႆး ဢၼ်ႁဵတ်းယူႇယၢမ်းလဵဝ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်းႁၼ်ၽိတ်းၶိုၼ်း ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး။ ၼင်ႇႁိုဝ်ၵူၼ်းမိူင်းတေဢမ်ႇပၼ်ႁႅင်း ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး၊ ၼင်ႇႁိုဝ်ၵူၼ်းမိူင်းတေဢမ်ႇၵမ်ႉထႅမ် ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး၊ ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇသုၵ်ႉယုင်ႈၸွမ်း လူၺ်ႈလွင်ႈၵၢၼ်သိုၵ်း ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး။ တႄႉဝႃႈ ၵေႃႈဢဝ်တၢင်းၽိတ်း ၽႂ်ပဵၼ်ပီႈၼွင်ႉသိုၵ်းၶူဝ်းလၢႆး ပႃႇၸႂ်ႈတႄႉသိုၵ်းၶူဝ်းလၢႆး ဢမ်ႇပႃႇၸႂ်ႈတႄႉသိုၵ်းၶူဝ်းလၢႆး ဢဝ်ၼႆႉပဵၼ်ၶေႃႈဢၢင်ႈသေ ၵၢင်မၢၵ်ႇႁၢင်ႈမၢၵ်ႇသေ ႁႅမ်တၢႆၵူၼ်းယူႇတိၵ်းတိၵ်းၼႃႇ။ တႄႉ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ပွင်ႇၸႂ် ၽႂ်လႂ်ႁဵတ်းမၢၼ်ႇမႅၼ်ႈ ၽႂ်လႂ်ဢမ်ႇႁဵတ်းမၢၼ်ႇမႅၼ်ႈၼႆ ယူႇၼႂ်းသၢႆတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်။ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ပွင်ႇၸႂ်ပၼ်ဢိတ်းၶႃႈ။ ဢၢႆႈလုၵ်ႈဢၢႆႈၼွၼ်းႁၢႆႉၼႃႇပေႃႈဢိူၺ်း ဢလူဝ်း ပိတ်းပႅတ်ႈသၢႆၾႆးႁႃႉလႃႇ ၼွၼ်းႁၢႆႉၼႃႇဢေႈ ၼႃႇ။ တႃႇတၼ်းသိုဝ်ႈၼႃႇ ဢၼ်ႁဵတ်းပျီႇတူႉၸိတ်ႉမႃးၼႃႇ ဢၼ်ၼႆႉ ၶျႃႉလႅင်းပဵၼ်ပျီႇတူႉၸိတ်ႉၼႃႇ။ မိူဝ်ႈသူၸဝ်ႈပဵၼ်သိုၵ်းၵေႃႈ သူၸဝ်ႈၵေႃႈ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းၶိူဝ်းတႆး။ ၶျႃႉလႅင်းႁဵတ်းပျီႇတူႉၸိတ်ႉမႃးၼႆၵေႃႈ ပဵၼ်ၶီႇၶႃႈမၢၼ်ႈၼႆဝႆႉ၊ ပဵၼ်မၢၵ်ႇလုင်းလိၼ်မၢၼ်ႈၼႆဝႆႉ။ သူၸဝ်ႈၵေႃႈ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ဢမ်ႇပူၼ်ႉပေႃႈမႄႈပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇမီးဢၼ်ပူၼ်ႉၶႃႈ။ သူၸဝ်ႈသမ်ႉတေၶိုၼ်းမႃးသဵတ်ႈၸႃႇၽွၵ်ႇဢူႈၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ။ ၵဝ်ၶႃႈဢမ်ႇၶႂ်ႈလၢတ်ႈဢၼ်သိုဝ်ႈငႆႈ ဝူၼ်ႉဢဝ်လႆႈလီလီၶႃႈလႃႈ။ ဢၼ်တေဢွၼ်ႁူဝ်ထူဝ်းၼႃႈထူဝ်းတၢင်း ၸီႉၼႄသဵၼ်ႈတၢင်းၼႆႉ ၽၢႆႇတပ်ႉပွင်းၸုၼႆႉ ပေႃးမၼ်းတေၶဝ်ႈမႃးတၢင်းပွတ်းတၢင်းၼႆႉ မၼ်းၸၢင်ႈ မၼ်း ၵဝ်ၶႃႈလၢတ်ႈဢၼ်သိုဝ်ႈၼႆႉ ပေႃးၸုဢဝ်ဢၼ်ၼႆႉမၢၼ်ႈသေ မိူၼ်ၸိူင်ႉဢၼ်ၶဝ်ႁဵတ်းယူႇ တၢင်းဢၼ်ၵႂႃႇပူၼ်ႉၶိုၼ်းၽၢႆႇလင်မႃး ဢၼ်ပဵၼ်ယူႇယၢမ်းလဵဝ် ဢဝ်လုၵ်ႈသိုၵ်း ဢၼ်ၽၢႆႇတပ်ႉသိုၵ်းမၢၼ်ႈႁၢမ်း မၢၼ်ႈႁႆးၵႂႃႇၵဵပ်းမႃး လုၵ်ႈပေႃႈမႄႈတႆးႁဝ်းၶႃႈ လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဝႆႉမိူၼ်ၼင်ႇမႃ ၶဝ်သမ်ႉပဵၼ်မူႇၸူၺ်း သမ်ႉၸူႇမႃၶဝ် ဢၼ်တၢင်းဢၼ်တေလႆႈတၢႆၼႆႉ ပဵၼ်မႃ။ ၵဝ်ၶႃႈဢမ်ႇဝႃႈ လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပဵၼ်မႃၼႃႇ။ ယုၵ်ႉတူဝ်ယၢင်ႇမၼ်းၼႃႇ လၢတ်ႈၼႄပုင်ႇတႅင်ႇၼႃႇ တၢႆမႃးၵႃႈႁိုဝ်ၶႃႈလႃႇ ဝူၼ်ႉလႆႈၶႃႈလႃႇ။ ၽႅၼ်ၵၢၼ်သိုၵ်းပႆႇတဵမ်ထူၼ်ႈ မိူၼ်ၵူၼ်းသွၼ်ၵႃႉၶႃႉငႃႉ ႁူႉပႄႇၵႃႉၶႃႉငႃႉ ဢၼ်ၼႆႉပဵၼ်တူဝ်ဢႃႉတၢင်ႇႁႃႉ ႁဝ်းလူဝ်ႇသႂ်ႇ ၼႃႈၽႅတ်ႈႁႃႉ ဝႃႉၽႅတ်ႈႁႃႉ ယၵ်ႉၸမ်ႈႁႃႉ ၸမ်ႈၼႃႈ မၼ်းပဵၼ်ပႆႇပေႃးၶႄႇလႄႈ ပွင်ႇၸႅင်ႈလႅင်းၸႂ်ၼႃႇၵႃႈႁိုဝ် ႁဝ်းမႃးဢဝ်ၵႂႃႇ မိူၼ်ၵူၼ်းသွၼ်လိၵ်ႈ ႁဝ်းဢဝ်ၵႂႃႇၵၢၼ်သိုၵ်းၵေႃႈ တွင်းၼၼ်ႉၼႃႇ မၼ်းပႆႇပွင်ႇၸႂ် မိူၼ်တင်း ၵႂႃႇၺႅပ်းမႃဢွႆႇသိူဝ်ၵူၺ်း လၢႆးသူႁဵတ်းၼႆႉ ၺႅပ်းမႃဢွႆႇသိူဝ်ၵူၺ်းၼႃႇ မၼ်းထူးၵၼ်သင်။ မိူၼ်မႅင်းမဝ်ႇမိၼ်သႂ်ႇၾႆးႁႃႉ ၺႅပ်းလုၵ်ႈမႄႈတႆးႁဝ်းၵႂႃႇ ၸဵဝ်းၵႂႃႇၽဵဝ်ႈမူၺ်ႉဝႆႉတိၵ်းတိၵ်းၵူၺ်း။ ႁႃတိုဝ်ႉတၢင်းဢၼ်လႂ်ဢမ်ႇလႆႈလႃႈ ပူၼ်ႉပႅၼ်ၼႃႈတီႈၼႃႈလိၼ်သေ တႆးလူဝ်ႇတႆးၶိုၼ်းယိုဝ်းၵၼ်သေ ပေႃးယဝ်ႉၵမ်းၼၼ်ႉၼႃႇ ဢၢႆႈတႆးဢွၼ်ႇႁဝ်းဢႃႉ ၵႂႃႇလၵ်ႉၸႂ်ႉတိုဝ်းၸိုဝ်ႈ SSA ဝႃႈ ဢၼ်ပိူၼ်ႈမႃးလၵ်ႉၸႂ်ႉတိုဝ်းၸိုဝ်ႈ SSA တဵမ်တူဝ်ၼၼ်ႉၼေႃႈ တင်းႁူဝ်သိူဝ်ၼၼ်ႉ တင်းသိူဝ်သူၼၼ်ႉၼႃႇ မၼ်းဢမ်ႇၸႂ်ႈၼိူဝ်ႉလိူတ်ႈတႆးဢေႃႈ။ မၼ်းဢမ်ႇၸႂ်ႈၸိူဝ်ႉၶိူဝ်းတႆးဢေႃႈ မၼ်းပဵၼ်ပိူၼ်ႈဢေႃႈ မႃးၸႂ်ႉတဵမ်တီႈၼႃႇ။ ဢဝ်ၸိုဝ်ႈ SSPP SSA ၼႆႉ ပဵၼ်ၶေႃႈဢၢင်ႈသေလႄႈ ပူၼ်ႉပႅၼ်ၼႃႈတီႈၼႃႈလိၼ်သေလႄႈ သူသမ်ႉၶိုၼ်းၵၢႆပဵၼ်တူၵ်းပဵၼ်ၶီႈၶႃႈပိူၼ်ႈသေလႄႈ လႄႈႁႃလမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ၼင်ႇၵၼ်သေ ဢမ်ႇၵႃး ၶိုၼ်းၽဵဝ်ႈမူၺ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ဢၼ်ၼႆႉ သူသမ်ႉၽိတ်းႁႃႉ ၽိတ်းၼႃႇ။ ဢဝ်ၶေႃႈတႅၵ်ႇသႅင်ႇဢၼ်မႅၼ်ႈ ဢၼ်မၢၼ်ႇမႅၼ်ႈမၼ်း ယႃႇပေၸႂ်ႉတေႃးသမေႃးႁသေ လၢတ်ႈတေႃႇၵၼ်၊ ယႃႇပေၸႂ်ႉၸႂ်ဢတ်ႉတမႃႇၼသေ လၢတ်ႈတေႃႇၵၼ်။ ၵပ်းသိုပ်ႇမႃး ၵဝ်ၶႃႈမုင်ႈမွင်းၼႃႇ ႁႅင်းသူယူႇယဵၼ်ယဵၼ် ႁႅင်းၵဝ်ၶႃႈတႅမ်ႈတၢင်ႇလူင်း သူႁတ်းသူင်ႇၶေႃႈမဵၼ်ႉၽူဝ်ႇမႃးၼႃႇ။ မီးလႃႇ ဢၼ်သူၵႆႉၵႄႇၶၢဝ်ႇ ၵဝ်ၶႃႈမႃးတၢင်ႇႁႂ်ႈမၼ်းၵႄႇလႃႇ ၵႄႇလႆႈ ပေႃးၶႂ်ႈႁူႉၼမ် မၼ်းမၢၼ်ႇမႅၼ်ႈၼႆၼႃႇ။ ပုၼ်ႈၼႆႉၶႃႈလူးၼႃႇ ၽႂ်လႃႇလႃႇ သၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယႅၵ်ႈ သမ်ႉဝႃႈၶႂ်ႈႁႂ်ႈပိူၼ်ႈပဵၼ်ၸႂ် ၽၢႆႇၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႃႇ ၽႂ်တေၵႂႃႇပဵၼ်ၸႂ်လႃႇ လၢႆးႁဵတ်းမၼ်းဢမ်ႇၸႂ်ႈ ၽႂ်ၶႂ်ႈႁဵတ်းသိုၵ်း ႁူဝ်ၵေႃႉဢႃႉ ၶႂ်ႈၵႄႈၶႄၶိုၼ်း ၽႅၼ်ႇလိၼ်ဝၢၼ်ႈမိူင်းႁဝ်း ႁၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၶၢတ်ႇတုၵ်ႉၶ ပေႃးသူၸဝ်ႈဢဝ်ၵႂႃႇ မၼ်းၸဝ်ႈဝႃႈၵႂႃႇတၢႆ တၢင်ယွၼ်ႉၸိူဝ်ႉၸၢတ်ႈဝၢၼ်ႈမိူင်းၶႃႈလူးၼႃႇ။ တၢႆတၢင်ယွၼ်ႉပိူၼ်ႈၶႂ်ႈဢုပ်ႉၶႂ်ႈပိုင်ႈမိူင်းႁဝ်းသေ တၢႆတၢင်ယွၼ်ႉၸဝ်ႈငိုၼ်းသႃႇ တၢႆတၢင်ဝႃႉ တၢႆတၢင်ၶႄႇယူႇတိၵ်းတိၵ်းၼႆႉ ဢၼ်သူႁဵတ်းၼႆႉ ဝူၼ်ႉလႆႈလူး။ ၽႂ်သမ်ႉတေၶႂ်ႈႁဵတ်းသိုၵ်းလႃႇ။ ပေႃးဢဝ်ၵႂႃႇတိုၵ်း မၢၼ်ႈဢၼ်မႃးဢုပ်ႉပိုင်ႈမိူင်းႁဝ်းလႆႈလီဢႃႈ သူဢမ်ႇႁတ်းတိုၵ်းမၢၼ်ႈ သမ်ႉမႃးတိုၵ်းၶိုၼ်းတႆးတေႃႇတႆးလႃႇ။ ပဵၼ်လုၵ်ႈမႄႈၽႂ် ၽႂ်တေၶႂ်ႈပၼ်ၵႂႃႇ ဢၼ်ၼႆႉသူဢမ်ႇဝူၼ်ႉထိုင်ၼႃႇ။ တၢင်းႁႂ်ႈသူမီးလုၵ်ႈလူး သူဢမ်ႇဢဝ်ၵႂႃႇပၼ်ၼႃႇ ပေႃးၼႃႇ ဢဝ်လုၵ်ႈလၢၼ်သူ ၽဵဝ်ႈလုၵ်ႈလၢၼ်သူၸိူဝ်းၼၼ်ႉၼႃႇ တင်းဢၢႆႈလိင်ႇၶဝ်ၸိူဝ်းၼၼ်ႉ ဢၢႆႈႁူဝ်ၶေႃးမႃးၽဵဝ်ႈလုၵ်ႈလၢၼ်မႃးၸိူဝ်းၼၼ်ႉၼႃႇ ၸိူဝ်ႉၶိူဝ်းမႃးၵႂႃႇႁဵတ်းႁႂ်ႈသိုၵ်း ပၼ်ၶိုၼ်ႈၼႃႈသိုၵ်းဢႃႈ မၼ်းတေပဵၼ်လႆႈႁႃႉ။ ၼႆႉယွၼ်းထၢမ်ထၢၼ်ႇၼႃႈဢႄႈ။ ယႃႇပေပေႃးလႃႇၼႃႇၵူၼ်းမိူင်း ယႃႇပေပေႃးတၢင်ႇတၢင်းၽိတ်းၼႃႇၵူၼ်းမိူင်း။ ၵူၼ်းမိူင်းႁဝ်းၶႃႈၼႆႉ ၵွင်ႁဝ်းၶႃႈ လူဝ်ႇလႆႈပၼ်ႁႅင်းၸႂ်ၶဝ် လူဝ်ႇလႆႈပၼ်တိုဝ်ႉတၢင်းၶဝ် လူဝ်ႇလႆႈႁႃတၢင်းဢွၵ်ႇပၼ်ၵၼ်။ ဢၼ်ၼႆႉ ႁဝ်းဢမ်ႇႁႃတၢင်းဢွၵ်ႇလူး။ ႁဝ်းႁႃပႆတၢင်းတၼ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်းပဵၼ်ႇပွၵ်ႈမႃး ႁဵတ်းၼႆပဵၼ်ၼႆဢႃႈ။ လၢႆးၽႅၼ်ၵၢၼ်သူၼႆႉ ၺႅပ်ႈမႃဢွႆႇသိူဝ်လူးဢႃႈ။ ဝူၼ်ႉၼၼ်ႉၼႃႇ ၵူၼ်းမိူင်းတုၵ်ႉၶမႃးၼႆႉ ယူႇတီႈလဵဝ်သေလႃႇၵႄႈ ၵူဝ်ထုၵ်ႇၵူဝ်ထႃး ၶတ်းၸႂ်ၵျူဝ်းၸႃးသေ ၵႂႃႇၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ငိုၼ်းတွင်းသေ ယႃႇယွတ်ႈယႃႇယႃ ၸႃႉၵႂႃႇၵူႈၸိူဝ်ႉၵူႈလွင်ႈၼႆႉ ဢမ်ႇမီး။ မီးတႄႉၵႂၢမ်းဢုပ်ႇၵႂၢမ်းလႃႇလၢႆလၢႆၼေႃႈ။ တေဢဝ်ၵႂၢမ်းဢုပ်ႇၵႂၢမ်းလႃႇလၢႆလၢႆသေ ႁႂ်ႈဢိမ်ႇတွင်ႉၵႂႃႇၼႆႁႃႉ။ တင်ႈတႄႇလဵၵ်ႉတူဝ်ယႂ်ႇမႃးၼႆႉ ႁဝ်းဢမ်ႇလႆႈၵိၼ်လူမ်း ႁဝ်းလႆႈၵိၼ်ၶဝ်ႈယႂ်ႇမႃးလူး။ သူၵေႃႈၵိၼ်ၶဝ်ႈယႂ်ႇမႃးလူး။ ႁဵတ်းသင်သူဢမ်ႇမီးၸႂ်ၵူဝ်ၶျိၼ်းၸႃႇတေႃႇ ဢမ်ႇမီးၸႂ်ၵႂႃႇၸႂ်ၶိုၼ်းၼိူဝ်ၵူၼ်းမိူင်းလႃႇ။ ၸင်ႇဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ယွၼ်းထၢမ်ထၢင်ႇၼႆၶႃႈ။ ၼႆႉ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉၼႃႇ ၸုမ်းပျီႇတူႉၸိတ်ႉၼႆႉၵေႃႈ ဢမ်ႇလႆႈၸႂ်ယႂ်ႇသေၸုမ်း လၢၼ်သိုဝ်ႈဢႃႈ။ ပေႃးတူၺ်းလႄႈ ပေႃးတေဢမ်ႇႁၵ်ႉလင်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၵဝ်ၶႃႈႁတ်းလၢတ်ႈလႄႈ ပေႃးတူၺ်းလႄႈ ထိုဝ်ပဵၼ်ႁူၵဝ်ၶႃႈၼႆႉ ပေႃးဢမ်ႇၸႂ်ႈ။ သဵၼ်ႈတၢင်းတႃႇတေၽိုတ်ႉၶဝ်ႈမႃးၼႆႉ မၼ်းတေမႃးသိုဝ်ႈသိုဝ်ႈၼႆႉ မၼ်းတပ်ႉပွင်းၸုၼႆႉ မၼ်းဢမ်ႇႁတ်း။ မၼ်းယူႇၼႃႈတီႈပွတ်းႁွင်ႇၼႆႉ မၼ်းလူင်းလႅၼ်ႈၼႃႈတီႈပွတ်းၸၢၼ်းၼေႃႈ။ တၢင်းလတ်းတၢင်းသင်ဢႃႈ တႃႇတေၶဝ်ႈတၢင်းဢွမ်ႈၼႆႉ လိူဝ်သေၸႂ်ယႂ်ႇ ပျီႇတူႉၸိတ်ႉၵူၺ်းဢႃႈ။ ပျီႇတူႉၸိတ်ႉၼႆႉၵေႃႈ ပဵၼ်သဵတ်ႈၸႃႇၽွင်ႇၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်းၶိုၼ်းၼႃႇ။ ႁဵတ်းၵေႃႈႁဵတ်းမႃးၵေႃႈ တူၺ်းၼႃႈၸုမ်းၼႃႇၼႆႉ ႁဝ်းဢမ်ႇၶႂ်ႈတၵ်ႉၸုမ်းၵူၺ်း ဢမ်ႇၶႂ်ႈလၢတ်ႈၵူၺ်း ဢမ်ႇၶႂ်ႈလၢတ်ႈၵၼ်ၵႂၢမ်းသိုဝ်ႈၵူၺ်းဢႃႈ။ မိူဝ်ႈသူႁဵတ်းသိုၵ်း ပဵၼ်တူဝ်သိုၵ်းယူႇၵေႃႈ ပႆႇၶျႃႉလႅင်းၵေႃႈ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်း။ ထိုင်တီႈၶျႃႉလႅင်း ပဵၼ်ပျီႇတူႉၸိတ်ႉမႃးၵေႃႈ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ ႁၼ်ယူႇၵူၼ်းမိူင်းႁဝ်းတုၵ်ႉၶဢဝ်ၼႃႇ။ ႁဝ်းသမ်ႉတေႁဵတ်းၵူၼ်းတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ဢဝ်တိုဝ်ႉတၢင်းဢၼ်ၼႆႉသေ ငူမ်းပႃၸွမ်းၼမ်ႉၶုၼ်ႇသေ ၸီႉၼႄသဵၼ်ႈတၢင်းသေ ႁဵတ်းၵူၼ်းဢွၼ်ႁူဝ်ထူဝ်းၼႃႈယူႇႁႃႉ။ သူဝူၼ်ႉဝႃႈ လၢႆးႁဵတ်းသူၼႆႉထုၵ်ႇဢႃႈႁႃႉ။ ပဵၼ်ၽူႈယႂ်ႇၵူၼ်းလူင်ဢၼ်ၼိုင်ႈၵေႃႉ ဢၼ်ဝႃႈၼၼ်ႉၼႃႇ ယွၼ်ႉပိူဝ်ႈပႃႇရမီႇၵုသူဝ်ႇသူၸဝ်ႈမီးမႃးဢႃႈ။ သူၸဝ်ႈဝူၼ်ႉၶိုၼ်းႁႃႉ လွင်ႈပိုၼ်းဝၼ်းလင် လွင်ႈဢဝ်ႁဝ်းလႆႈမႃးပဵၼ်ၽူႈယႂ်ႇၵူၼ်းလူင်သေ မီးၸိုဝ်ႈမီးသဵင် ဢၼ်ဝႃႈၼၼ်ႉၼႃႇ။ ၼင်ႇႁိုဝ်ၸိုဝ်ႈသဵင်ႁဝ်း ပေႃးတေဢမ်ႇႁၢႆဢမ်ႇၼဝ်ႈၼၼ်ႉၼႃႇ ဢမ်ႇမေႃၶိုၼ်းမူၼ်ႉမႄး ဢမ်ႇမေႃၶိုၼ်းႁဵတ်း မၼ်းၶႃႈယွၼ်းထၢမ်ၼႆႉ ၼႆႉ ဢၼ် ၽၢင်ႉသတိၶႃႈ ပီႈၼွင်ႉၶဝ် ၼႃႇ။ တၢင်းဢွမ်ႈ ပေႃးဝႃႈမႃးသဵၼ်ႈတၢင်း လုၵ်ႉတၢင်းလၢႆးၶႃႈ လုၵ်ႉလၢႆးၶႃႈ ၶဝ်ႈမႃးတၢင်းပၢင်လူင် ပၢင်လူင်လွႆလႅမ် ၶျႃႉလူင်းမႃးတၢင်းၼမ်ႉတၢင်းၸူမ်းတၢင်းၵႃးသိုဝ်ႈၼႆႉ ႁဵတ်းႁိုဝ်ၵေႃႈ တပ်ႉပွင်းၸုၶဝ်ၼႆႉ ၶဝ်ဢမ်ႇၶီႇၵႃးမႃး ၶဝ်ဢမ်ႇၶဝ်ႈ ပေႃးႁူႉမူတ်းဢႃႈ ၽႅၼ်ၵၢၼ်ၶဝ် လၵ်းလမ်ၼမ်ႉယၵ်ႉမိုဝ်းၵၼ်ဝႆႉ။ ယွၼ်ႉပိူဝ်ႈၵူဝ်ၵူၼ်းမိူင်းလႆႈႁၼ်သေ မၼ်းပျႃးသႃႇၼႃႇလႃႈလႃႈ။ ၵမ်းၼႆႉ တေပတ်းတၢင်းဢွမ်ႈၼႆႉ ၼၵႃးလႅင်ဝႃႈသမ်ႉ ဢဝ်ငိုၼ်းတေၵႂႃႇႁႃၶျႃႉႁႃမွၼ် ပျီႇတူႉၸိတ်ႉၸိူဝ်းၼႆႉဢႃႈ ပဵၼ်ဢလူင်းမႃးလႄႈ ၼႃႇ။ ၼၵႃးလႅင်ႁပ်ႉၽႂ်မႃးတူၼ်ႈတီး ၼၵႃးလႅင်မႃးတူၼ်ႈတီးသေ ၸုမ်းပျီႇတူႉၸိတ်ႉ ၸုမ်းလႂ် ဢၼ်မိူဝ်းႁပ်ႉပူၼ်ႉဢဝ်ၵူၺ်းၶႃႈလႃႈ။ ဝၼ်းထီႉ 6 ဢၼ်ပူၼ်ႉမႃးၼႃႇ ၼႃႇ ဝႃႈလႆႈႁဵတ်းၽၢႆ ႁဝ်းဢမ်ႇလၢတ်ႈတီႈ ဢဝ်ၶေႃႈဢၢင်ႈႁဵတ်းၽၢႆ ႁဵတ်းၶမ်းသေ ၶိုၼ်ႈမၢၵ်ႇလၢင်းၼႆႉ လႆႈပႃးမၢင်မူင်ႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼႆႉ သတိၵိၼ်သတိယူႇၵၼ်ၼႃႇ။ ထႅဝ်တၢင်းမွၵ်ႇမႆႇၸိူဝ်းၼႆႉၶႃႈ ၵေႃႈၶႃႈမႆႈၸႂ်ဝႆႉၶႃႈ။ ယႃႇပေဝႃႈမၼ်းထိုင်ၶႃႈ ပီႈၼွင်ႉၶဝ် ယႃႇပေဢထၢင်ႇလဵၵ်း တပ်ႉပွင်းၸုၶဝ်ၼႆႉ မၢၼ်ႈၼႆႉ ပိုတ်ႇၾႆးၶဵဝ် လိူဝ်သေၸိူဝ်းၼၼ်ႉလႄႈ တေဢဝ်မၢၼ်ႈၼႆႉ မႃးၸီႉၼႄသဵၼ်ႈတၢင်းသေလႄႈ တေၶိုၼ်းထူဝ်းၼႃႈသိုၵ်းၶႃႈ။ မၢၼ်ႈပိူၼ်ႈထူဝ်းလူင်းၼႃႈသိုၵ်း ၼႃႇ ပိူၼ်ႈယုဢဝ်တႆးႁဝ်း လေႃႇႁူဝ်ၵၼ် ယုဢဝ်ပိူၼ်ႈ တပ်ႉသိုၵ်းတႆးႁဝ်း ၶိုၼ်းၽဵဝ်ႈမူၺ်ႉ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းတႆးႁဝ်းႁႃး ၼင်ႇၵၼ်ယူႇတိၵ်းတိၵ်းၼႆႉ ဢၼ်ပဵၼ်ယူႇယၢမ်းလဵဝ်ၼႃႇ။ ပေႃးသူၸဝ်ႈဝႃႈ သူၸဝ်ႈဢမ်ႇလႆႈၽဵဝ်ႈမူၺ်ႉ ၵူၼ်းၶိူဝ်းတႆး ဢၼ်လႆႈတၢႆယူႇၸိူဝ်းၼၼ်ႉၼႃႇ မီးတၢင်းၽိတ်းသင်ၼႃႇ။ မၢင်ၵေႃႉၼႆႉ ႁႂ်ႈမီးတၢင်းၽိတ်းဢီႈသင် ၵႂႃႇႁႃဝူဝ်းႁႃၵႂၢႆး လဵင်ႉဝူဝ်းလဵင်ႉၵႂၢႆး ၵေႃႈၸွမ်းၵႂႃႇယိုဝ်းတၢႆ ဢဝ်တၢႆပႅတ်ႈထႅင်ႈၼႃႇ။ ဢၼ်ၼၼ်ႉၼႃႇ ပေႃႇလသီႇသူ ဢၼ်ဝႃႈၼၼ်ႉၼႃႇ။ ယွၼ်ႉပိူဝ်ႈ ပေႃႇလသီႇတၢင်းၼႆႉ ဢၼ်ၼၼ်ႉ ဢမ်ႇႁူမ်ႈႁွမ်းၵၼ်လႆႈၼၼ်ႉၼႃႇ။ ပီႈၼွင်ႉၼမ်ႉတႃႁဝ်း ပႃႇလႄႇႁိမ်းႁွမ်း ၽၢင်ႉသတိၵၼ်ၶႃႈလႃႈ ၼႃႇ။ ၼၵႃးလႅင်မႃးလၢႆတူဝ်ၼႃႇ။ ၽႂ်လႂ်မိူဝ်းႁပ်ႉမႃးလႃႇ တီႈတူၼ်ႈတီးၼႃႇ ယွၼ်းထၢမ်ထၢၼ်ႇၼႆႉ ဢမ်ႇႁူႉလၢတ်ႈၼမ်ၼႃႇ ဢမ်ႇၶႂ်ႈလၢတ်ႈဢွၵ်ႇၵႂႃႇမူတ်းဢႃႈ ၵႂၢမ်းၼႆႉ ယူႇပုၼ်ႉဝႃႈ ႁဝ်းသၢင်ႈပၼ်ႁႃလူင်ၵႂၢမ်းတႄႉၵႄႈ ႁဝ်းပဵၼ်ပျီႇတူႉၸိတ်ႉ ႁဝ်းပဵၼ်တႆးဝႃႈ မၢၼ်ႈႁဵတ်းပျီႇတူႉၸိတ်ႉမႃးၼႆႉ မီးၸိူင်ႉၼႆ လိူဝ်သေတႆးႁဝ်းၵႂႃႇၶျႃႉလႅင်းပၼ် မၢၼ်ႈႁဵတ်းပျီႇတူႉၸိတ်ႉမႃးၼႃႇၶႃႈ။ သမ်ႉလီ ၽၢႆႇဢၼ်မႃးလႃႈၶဝ်ၼႆႉ သမ်ႉလီၶိုၼ်းယုယိူဝ်ႉဢဝ် ၽၢႆႇၼၵႃးလႅင်ၶဝ် ၶဝ်ၶိုၼ်းၶဝ်ႈႁႃပျီႇတူႉၸိတ်ႉသေ ပဵၼ်ၸဝ်ႈငိုၼ်းသႃးသေလႄႈ တႃလမ်ႁၼ်ငိုၼ်း ပိူၵ်ႇတႃလိူၵ်ႇႁၼ်ငိုၼ်းသႃး ဢဝ်တိုဝ်ႉတၢင်းဢၼ်ၼႆႉသေ ငူမ်းပႃၸွမ်းၼမ်ႉၶုၼ်ႇသေ ႁၼ်ငိုၼ်းပဵၼ်ယႂ်ႇၼႆႉ ဢမ်ႇဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ။ သင်ၸိူဝ်ႉဝႃႈ သူၸဝ်ႈ ဢမ်ႇႁၼ်ငိုၼ်းပဵၼ်ယႂ်ႇ ၵၢၼ်ၸိူဝ်ႉၸၢတ်ႈၵေႃႈ ဢမ်ႇဢဝ်ပဵၼ်ယႂ်ႇၼႆ ယူႇယဵၼ်ယဵၼ် ယႃႇပေႁဵတ်းၵူၼ်းထူဝ်းၼႃႈထူဝ်းတၢင်း မၼ်းတေလီၵႂႃႇ ၼႃႇ။ သူဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်းလႆႈ။ မိူဝ်ႈသူႁဵတ်းသိုၵ်းၵေႃႈ ဢမ်ႇပူၼ်ႉၵူၼ်းမိူင်းၵေႃႈ ၶႃႈလၢတ်ႈၼႆႉ မိူဝ်ႈၵႆႈၼႃႇ။ ပဵၼ်ပျီႇတူႉၸိတ်ႉမႃးၵေႃႈ ဢမ်ႇပူၼ်ႉၵူၼ်းမိူင်းလႆႈ။ သူၶျႃႉလႅင်းပၼ်မၢၼ်ႈ မၢၼ်ႈလႆႈလဵင်ႉၶဝ်ႈသူ တင်းတူဝ်တင်းပၢၼ် မၢၼ်ႈလႆႈပၼ်လႃးၶႃးငိုၼ်းလိူၼ်သူၵိၼ် လဵင်ႉၼူမ်တူမ်ႈပွႆႇသူ သိုဝ်ႉလူတ်ႉသိုဝ်ႉၵႃးပၼ်သူလူး။ ၵမ်းၵူၺ်းဝႃႈ ပဵၼ်ၶႃၸႂ်ႉမၢၼ်ႈၵေႃႈ ၸိူင်ႉႁိုဝ်ၵေႃႈ မၼ်းၽွင်းလိူဝ်လႆႈမၢၼ်ႈၼႃႇ။ ဢမ်ႇထူးၵၼ်သင် မိူၼ်ၵႂၢႆး မိူၼ်ဝူဝ်း သႂ်ႇသၢႆလင်သၢႆပျေႃႇဝႆႉ ၸၼ်သၢႆႉၵႂႃႇသၢႆႉ ၸၼ်ၶႂႃၵႂႃႇၶႃႈ ဢမ်ႇႁတ်းၶတ်းပၼ်ၼႆႉ။ ပေႃးသူၸဝ်ႈဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ ႁၼ်ၵူၼ်းမိူင်းပဵၼ်ယႂ်ႇ ယႃႇပေႁဵတ်းတၢင်းတုၵ်ႉၶၵူၼ်းမိူင်း။ ပေႃးသူၸဝ်ႈၸီႉၼႄသဵၼ်ႈတၢင်း တပ်ႉပွင်းၸုၸိူဝ်းၼႆႉ မိူၼ်ၼင်ႇသူၸဝ်ႈၼႆႉ ႁဵတ်းပၼ်တၢင်းတုၵ်ႉၶၵူၼ်းမိူင်း၊ မိပ်ႇၼမ်ႉႁူၼမ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်း။ ပဵၼ်ၼင်ႇၵေႃႈယဝ်ႉ ဢမ်ႇမီးထူးသင်ၶႃႈ။ ပေႃးသူယုမ်ႇတူဝ်ယုမ်ႇၸႂ်သူ ပျီႇတူႉၸိတ်ႉပွတ်းၸၢၼ်းသူ ၵပ်းသိုပ်ႇမႃးၵဝ်ၶႃႈလႄႈ ၵဝ်ၶႃႈတေပတ်းဢၼ်သူ ဝႃႈႁဝ်းတူဝ်တေႃႇတူဝ် ဢုပ်ႇၵၼ်ၵႄႈ ၽႅၼ်ၵၢၼ်သူၼႃႇ ဢၼ်သူႁဵတ်းဝႆႉယူႇမိူဝ်ႈလဵဝ်ၼႃႇ ၵဝ်ၶႃႈႁတ်းလၢတ်ႈၶႃႈ။ ၵပ်းသိုပ်ႇမႃးၶႃႈလႄႈ ဢမ်ႇပႆႇႁၢင်ႈ ဢဝ်လွင်ႈမၼ်ႈမႅၼ်ႈၼႃႇ ဢဝ်လွင်ႈတႅၵ်ႈသႅင်ႇ ဢဝ်မၼ်ႈမႅၼ်ႈၼႃႇ သူၸဝ်ႈၼႆႉ ႁဵတ်းပုၼ်ႈတႃႇၵူၼ်းတင်းၼမ်ႁႃႉ ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁႃႉ ဢဝ်ၶႃႈယွၼ်းထၢမ်ၼႆလူး။ ႁၼ်ဢူႈလႃႈ ဝၢၼ်ႈမိူင်းႁဝ်းပဵၼ်ယူႇၸိူင်ႉၼႆၼႃႇ ႁဝ်းတေၵႂႃႇတူၺ်းႁဝ်း ႁၼ်ဢဝ်ၼႃႈငိုၼ်းၼႃႈၶမ်းဢၼ်သေ တႃႇတေၵိၼ်ၼႂ်းၽဝၸူႇၸၢတ်ႈပၢၼ် ႁဝ်းမီးဢသၢၵ်ႈသၢႆၸႂ် တၢႆၵေႃႈ ပိူၼ်ႈဢဝ်ၽင်ၸွမ်းႁဝ်း ပိူၼ်ႈဢဝ်ၽဝ်ၸွမ်းႁဝ်းငိုၼ်းၼႃႇ။ ဢၼ်တေၵႂႃႇၸွမ်းႁဝ်းၼႆႉ မီးၼၼ်ႉၼႃႇ မီးဢၵုသူဝ်ႇၵူၺ်း။ ၵၢၼ်လီၵုသူဝ်ႇၼႆႉ ၶႂ်ႈႁဵတ်းႁႂ်ႈလီ တေလူႇပၼ် ၵႃးၼၼ်ႉၼႃႇ ၶမ်းၼႆႉပဵၼ်ၵႃး 10 လေႃႉ တႃႇလမ်ႇတဵမ်တဵမ် ငိုၼ်းတႃႇ 10 လေႃႉ လမ်ႇတဵမ်တဵမ် ၵုသူဝ်ႇၼႆႉ သုမ်းလႆႈ သူလႄႈ ပဵၼ်ၼႆႉ ၵႃႈၶႂ်ႈလူႇလႃႈ။ မိူဝ်ႈသူယူႇမိူင်းၵူၼ်း မိူဝ်ႈသူပဵၼ်ပျီႇတူႉၸိတ်ႉ မိူဝ်ႈသူႁဵတ်းသိုၵ်းယူႇ သူဢမ်ႇႁဵတ်းၵၢၼ်လီၵွင်းမူးၵုသူဝ်ႇ ႁဵတ်းၵၢၼ်လီၵွင်းမူးၵုသူဝ်ႇ ဢၼ်လႆႈလူႇလႆႈတၢၼ်း ၶမ်ႈၽွင်ႈၵေႃႈ မိပ်ႇမႃး ဢၼ်ငိုၼ်းၼမ်ႉႁူၼမ်ႉတႃမၼ်းၸိူဝ်းၼၼ်ႉၼႃႇ မၼ်းပဵၼ်ဢၵုသူဝ်ႇၵူၺ်း။ သူၸဝ်ႈပႆႇပွင်ႇလႃႈ ႁဝ်းလႆႈမႃးၶၼ်ႇထႃႇႁႃႈပႃး ယုၵ်ႉၼမ်တြႃးႁဝ်းၶႃႈ မၼ်းမၼ်ႈမႄး ယွၼ်ႉပိူဝ်ႈႁဝ်းဢမ်ႇပွင်ႇၸႂ်ၼႂ်းသဵတ်ႈၸႃႇသီႇပႃး တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ႁဝ်းဢမ်ႇပွင်ႇၸႂ်ၼႂ်းသဵတ်ႈၸႃႇသီႇပႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ႁဝ်းဢမ်ႇမုင်ႈမွင်းႁၼ်ၼႃႇ ဢၼ်ပဵၼ်ယထႃႇၽူႇတၺၢၼ်ႇ။ ပေႃးႁဝ်းဢမ်ႇမွင်းႁၼ်ယထႃႇၽူႇတၺၢၼ်ႇ ၶဝ်ႈၸႂ်ၽိတ်းၵၼ်ၼႃႇ။ ပဵၼ်ၵူၼ်းမိူင်းၵေႃႈ ပဵၼ်ပႃႇတီႇၵၢၼ်မိူင်းၵေႃႈ ဢမ်ႇၶဝ်ႈၸႂ်ၼိူဝ်ၵူၼ်းမိူင်း ဢမ်ႇၶဝ်ႈၸႂ်ၼိူဝ်ၵၢၼ်ပပ်ႉပိူင်ဢၼ်ႁဝ်းမီးဝႆႉ။ ပဵၼ်သိုၵ်းၵေႃႈ ယွၼ်ႉပိူဝ်ႈႁဝ်းဢမ်ႇၶဝ်ႈၸႂ်လွင်ႈဢၼ်ၵၢၼ်ၸိူဝ်းၼႆႉဢႃႈ။ ၶၼ်ႇထႃႇႁႃႈပႃးႁဝ်းလႆႈမႃး လူဝ်ႇလႆႈပွင်ႇၸႂ်ၼႂ်းသဵတ်ႈၸႃႇသီႇပႃးတြႃး ဢၼ်မီးမႃးထႅင်ႈဢႃႈ ႁဝ်းလူဝ်ႇလႆႈႁူႉလႆႈႁၼ်။ ၵွပ်ႈပိူဝ်ႈႁဝ်းဢမ်ႇႁူႉဢမ်ႇႁၼ်လွင်ႈတၢင်းၼႆႉ ႁဝ်းဢမ်ႇမုင်ႈမွင်းႁၼ် ဢၼ်ပဵၼ်ယထႃႇၽူႇတၺၢၼ်ႇ။ မီးပဵၼ်ၺၢၼ်ႇတူဝ်ၸဝ်ႈၵဝ်ႇၵူၺ်း ၺၢၼ်ႇၶႂ်ႈတဵၵ်းတဵင်ၵူၼ်းမိူင်း ၺၢၼ်ႇၶႂ်ႈပေႉၵိၼ်ၵူၼ်းမိူင်း ၺၢၼ်ႇၶႂ်ႈႁွတ်ႇဢဝ်ငိုၼ်းၵူၼ်းမိူင်း သႂ်ႇထူင်သႂ်ႇထူင်သေ မီးၵူၼ်းမိူင်းၶဝ်ပဵၼ်ၼမ်ႉႁူၼမ်ႉတႃၼႆႉ ပေႃးပဵၼ်ပျႃႉသၼႃႇပၼ်ႁႃမႃး ပေႃးဝႃႈတပ်ႉပွင်းၸုတူဝ်ၼႆႉၶဝ်လႆႈ တင်းပွတ်းလၢင်းၶိူဝ်းမိူင်းၼၢႆးၶဝ် ၼမ်ႉၸၢင်ၶဝ် ထူဝ်းၶဝ်လႆႈၼႆႉ ၵဝ်ၶႃႈႁတ်းလၢတ်ႈဢႃႈ ဢၢႆႈတုပ်ႉၼႆႉ မၼ်းဢမ်ႇဢွၼ်ႁူဝ် ဢၢႆႈတပ်ႉပွင်းၸုၸိူဝ်းၼႆႉ ထူဝ်းၼႃႈထူဝ်းတၢင်းသေၵႂႃႇယွၵ်းယွၵ်းလႃႈ။ လိူဝ်သေမီးပျီႇတူႉၸိတ်ႉၵူၺ်းဢႃႈ သူၸဝ်ႈဝႆႉသတိလႃႈ မိူဝ်ႈပႆႇပဵၼ်ၼႆႉၼႃႇ မိူဝ်ႈ ပေႃးယုမ်ႇတူဝ်ယုမ်ႇၸႂ် ပေႃးဢမ်ႇယုမ်ႇတူဝ်ယုမ်ႇၸႂ် ၵပ်းသိုပ်ႇမႃးၵဝ်ၶႃႈ။ တႄႇၸုမ်းလႂ်တႄႉ ၵဝ်ၶႃႈဢမ်ႇလၢတ်ႈၶႃႈ။ ယွၼ်ႉပိူဝ်ႈဝႃႈ ၵဝ်ၶႃႈသၢင်ႈပၼ်ႁႃ ဢမ်ႇႁၼ်တၢင်းၽိတ်းလႄႈ လၢတ်ႈလွင်ႈၵႂၢမ်းတႅၵ်ႇယႅၵ်ႈၶႃႈ။ မၢင်ၵၼ်ၼႆႉ ၸုမ်းတေႃႇၸုမ်း ပေႃးၸိူင်ႉၼၼ်ၵေႃႈ ၼင်ႇၵေႃႈ ပျီႇတူႉၸိတ်ႉ တင်းပွတ်းႁွင်ႇပွတ်းၸၢၼ်းၼႆႉ ၶွၼ်ႇၵၼ်မူတ်း တင်းမၢၼ်ႈႁႆး သွင်ၸုမ်းၵေႃႈ တၢပ်ႈလွႆတႆးလႅင်း ၸုမ်းလဵဝ်လႄႈ သူႁတ်းယူႇၼႆႉ ပေႃးပဵၼ်ၵေႃႉၸၢႆးတႄႉတၢင်ႇ ၵၢၼ်ႁဵတ်းၼႆႉ မၼ်းပဵၼ်ၵၢၼ်ၽူႈမႄႈ ဢမ်ႇၸႂ်ႈၵၢၼ်ၵေႃႉၸၢႆးလွင်ႈဢၼ်သူႁဵတ်းၼႆႉ။ တပ်ႉပွင်းၸုၵေႃႈ မၼ်းဢမ်ႇၸႂ်ႈၵၢၼ်ၵေႃႉၸၢႆးလွင်ႈ ပဵၼ်ၵၢၼ်ၽူႈမႄႈလွင်ႈၼႃႇ။ မၢင်ၵၼ်ၼႃႇ ၸုမ်းတေႃႇၸုမ်း သွင်ၸုမ်းတေႃႇၼိုင်ႈၸုမ်း ပတ်းၵၼ်တူၺ်းလႄႈ လွႆလႄႈ တင်း TNLA ပွင်ၵၼ် တင်း SSPP ပွင်ၵၼ် တင်းပျီႇတူႉၸိတ်ႉ ႁဵတ်းၼမ်တူၺ်းလႄႈ ယႃႇပေႁႂ်ႈတပ်ႉမတေႃႇမၢၼ်ႈသုၵ်ႉယုင်ႈ၊ ဝႃႉပၢင်သၢင်း ယႃႇပေႁႂ်ႈသုၵ်ႉယုင်ႈ၊ ၼၵႃးလႅင် ယႃႇပေႁႂ်ႈသုၵ်ႉယုင်ႈၶႃႈ။ ပေႃးသူတိုၵ်ႉၶၢမ်ႇ RCSS လႆႈၵူၺ်း ၵဝ်ၶႃႈ ဢမ်ႇယုင်ႈၵူၼ်း RCSS ဢႃႈ၊ ၵဝ်ၶႃႈ ဢမ်ႇပၼ်ႁႅင်း RCSS ဢႃႈ။ ၵဝ်ၶႃႈလၢတ်ႈတွၼ်ႈတၢင်းဢၼ်မၼ်ႈမႅၼ်ႈ၊ ၵဝ်ၶႃႈဢမ်ႇၶဝ်ႈၶၢင်ႈၽႂ်လႂ်၊ လၢတ်ႈတွၼ်ႈတၢင်းဢၼ်သိုဝ်ႈၵူၺ်းၶႃႈ။ ဢၼ်ၼႆႉ မၼ်းၸႂ်ႈတင်းၼၼ်ႉၼွင်ႉၼႃႇ။ လၢႆမူႇလၢႆၸုမ်းၼႆႉ မႃးမၢင်ႇၵၼ်သေ ဢမ်ႇၵႃး သမ်ႉတိုၵ်းပႃး ပေႃႈမႄႈပီႈၼွင်ႉၵူၼ်းမိူင်း၊ တူၺ်းၵေႃႈတူၺ်းမႃး ၽႅၼ်ၵၢၼ်ယူႇၼႆႉ မၼ်းၸႂ်ႈၼေႃႈ။ ၶႂ်ႈၽဵဝ်ႈမူၺ်ႉတႆးႁဝ်းႁႃး ၼင်ႇၵၼ်ၶိုၼ်းၼႆႉ။ ၵူၼ်းမိူင်းလူၺ်ႈ ဢမ်ႇမီးတၢင်းၽိတ်း ဢမ်ႇလႆႈမီးဢၼ်တေႃႇသူႈသင် တိၼ်လၢႆမိုဝ်းပဝ်ႇ။ ၶမ်ၽွင်ပဵၼ်ၵူၼ်းထဝ်ႈ သူလုၵ်ႉၵေႃႈ ဢဝ်ၵႂႃႇယၢင်ႈၾႆးသေ ဢဝ်ၵႂႃႇမတ်ႉ ၵႂႃႇပူၵ်း ၵႂႃႇထုပ်ႉ ၵႂႃႇႁႅမ်ၼႃႇ။ ဢလူဝ်း မိူဝ်ႈလႂ် ၼမ်ႉၸႂ်မိူဝ်ႇၸႂ်လိူင်ႇ သူတေမူတ်း၊ မိူဝ်ႈလႂ် ၼမ်ႉၸႂ်မိူဝ်ႇၸႂ်လိူင်ႇ သူတေႁၢႆ ၼႃႇ။ ဝူၼ်ႉႁႂ်ႈဢဝ် ပီႈၼွင်ႉ ပွတ်းၸၢၼ်းႁဝ်း ယႃႇပေလိုမ်းၶႃႈၼႃႇ။ ပႃႇလႄႇ ႁိမ်းၼမ်ႉၸၢင် မိူင်းၼၢႆးႁဝ်း ၸိူဝ်းၼႆႉၼႃႇ ဢဝ်ဝၢၼ်ႈဢွၼ်ႇဝၢၼ်ႈဢိၼ်း ၵဝ်ၶႃႈၼပ်ႉလႆႈမူတ်းဢႃႈ။ တင်ႈတႄႇမိူင်းၸိတ်ႇ ၶဝ်ၼႃးယႂ်း တင်းလွႆၶႄႇ ၶဝ်ၶိုၼ်ႈၵႂႃႇတင်းၽၢႆႇပုၼ်ႉမူတ်းဢႃႈ ၼႃႇ။ တႃႇ တွၼ်ႈတႃႇၼႆႉ မၼ်းၶိုၼ်ႈတီႈတူဝ်ႈသဵၼ်ႈတၢင်းၶဝ်ႈမႃးတၢင်းၽၢႆႇလႂ် ဢၼ်ဝႃႈၼၼ်ႉၼႃႇ ၵဝ်ၶႃႈမုင်ႈမွင်းႁၼ်မူတ်းဢႃႈ။ ပေႃးၵဝ်ၶႃႈယၢမ်ႈလႄႇမႃးၼေႃႈ ၼႃႇ။ ႁႃႁူႉၽႅၼ်ၵၢၼ်မိူဝ်ႈလဵဝ်ၼႃႇ။ ပေႃးလႆႈဢဝ်မၢၼ်ႈတေႃႇမၢၼ်ႈဢုပ်ႇ မၢၼ်ႈၼႆႉမႃးဢုပ်ႇပျီႇတူႉၸိတ်ႉၵေႃႈ ပျီႇတူႉၸိတ်ႉသမ်ႉတေ ႁဝ်းဝႃႈမၢၼ်ႈၼႆႉသမ်ႉတေဢမ်ႇမီးငိုၼ်းယဵတ်ႈဢႃႈ။ လိူဝ်သေဢဝ်ၼၵႃးလႅင်ဢႃႈ လဝ်ႈ ဢဝ်ၸဝ်ႈငိုၼ်းသႃႇၸိူဝ်းၼႆႉဢႃႈ မႃးဢုပ်ႇဢူဝ်းသေ ဢဝ်ငိုၼ်းသွတ်ႇသွတ်ႇသႅတ်ႇသႅတ်ႇသေ မႃးဢဝ်တိုဝ်ႉတၢင်းဢၼ်ၼၼ်ႉဝႃႈ ႁဝ်းတေဢုပ်ႇဢူဝ်းၵၼ် ဢၼ်ၼၼ်ႉဢၼ်ၼႆႉဢႃႈ တီႈတႄႉၽႅၼ်ၵၢၼ်ၼႆႉၼႃႇ ႁူႉမူတ်းယဝ်ႉ ပႆႇဢႃႇပၢၵ်ႇၵေႃႈ ႁၼ်လိၼ်ႉၵႆႇသူယဝ်ႉ။ တၢင်းဢၼ်ဝႃႈ ၶႂ်ႈၸေႃႉၶဝ်ႈမႃးယူႇတၢင်းၼမ်ႉၸၢင်ၼႆႉ ၶႂ်ႈၽွၵ်ႇတၢင်းၶဝ်ႈမႃးတၢင်းမိူင်းၼၢႆးၸိူဝ်းၼႆႉ လၢင်းၶိူဝ်းၸိူဝ်းၼႆႉ မွၵ်ႇမႆႇၸိူဝ်းၼႆႉ လၢင်းၶိူဝ်းၼႆႉ မၼ်းလႆႈမႃးထိုင်ၵမ်းလင် ဢၼ်ပိူင်လူင်မၼ်းၼႆႉ ႁိုဝ်ၵေႃႈ မွၵ်ႇမႆႇလႄႈ မိူင်းၼၢႆးၼႆႉ မၼ်းလႆႈၶဝ်ႈၵႂႃႇၼႃႇ။ ပေႃးမၼ်းၽုတ်းၶဝ်ႈလႆႈၼမ်ႉၸၢင်ၵေႃႈ ဢမ်ႇမီးထူးသင်ၼႃႇ။ ပေႃးၶဝ်ႈလႆႈတၢင်းၽၢႆႇဝၼ်းဢွၵ်ႇၼမ်ႉၸၢင် တၢင်းပၢင်ၼၢင်းသႂ်ၼႆႉ တႃႇပွင်ၸူးၼႆႉ မၼ်းတိုၼ်းမၼ်းမႃးၽေႃႇတၢင်းပုၼ်ႉ ပွတ်းၵူၺ်းလႄႈ ပီႈၼွင်ႉၶဝ်ၵေႃႈ ဢမ်ႇယုမ်ႇၵၼ်။ မၼ်းမႃးဢဝ်တၢင်းၵႃး သီႇသီႇ လူင်းမႃးဢဝ်တၢင်းၼႆႉ မၼ်းၶဝ်ႈမႃးဢဝ်တၢင်းႁၢႆးၽၵ်းၼႆႉ မၼ်းမၢင်မႃးတၢင်းသၼ် တၢင်းသၢႆလင်မၼ်းၼႆႉ မၼ်းတူၺ်းဢဝ်ၼႂ်းၽႅၼ်ၵၢၼ်ၶဝ်ၼႆႉၵေႃႈ ဢမ်ႇႁူႉဢႃႈ။ တၢင်းၼၵႃးလႅင် သမ်ႉၶိုၼ်းမႃးတွၼ်ႈတီးႁေ ပူၼ်ႉမႃးဝၼ်းထီႉ 6 ၶဝ်မိူဝ်းႁပ်ႉ ဝၼ်းထီႉ 5 မႃးထိုင်ၼႃႇ ဝၼ်းထီႉ 5 ၵေႃႈ ၵႃးတၢင်းၼမ်ႉၸၢင် တၢင်းလွႆလႅမ်ၼႆႉ တၢင်းပၢင်လူင်ၼႆႉ ၶိုၼ်ႈၵႂႃႇ မိူဝ်းႁပ်ႉၼၵႃးလႅင် ၶိုၼ်ႈလူင်းမႃး တူဝ်မွၼ်းမိူဝ်ႈၼႆႉ ပႆမိူဝ်းၼၵႃးလႅင်ၶဝ် ယွၼ်ႉသင်လႄႈ ၼၵႃးလႅင်မႃးဢုပ်ႇပျီႇတူႉၸိတ်ႉပွတ်းၸၢၼ်းၼႃႇ။ ဢၼ်ၼႆႉယူႇတီႈၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ဝူၼ်ႉတူၺ်းႁဝ်းလီလီၵူၺ်းၶႃႈလႃႈၼႃႇ။ ဝူၼ်ႉတူၺ်းဢဝ်ဢၼ်ၼႆႉလီလီၵူၺ်းၶႃႈလႃႈ။ ယႃႇပေဝႃႈၵူၼ်းမိူင်းၼိူဝ်ၼႃႇ တူဝ်ၸဝ်ႈၵဝ်ႇၵႆႉပဵၼ်ၵူၼ်းလၵ်ႉၼႆႉ ယႃႇပေဝူၼ်ႉၶႃႈလႃႈ။ ယႃႇပေႁဵတ်းတၢင်းမႆႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း၊ ယႃႇပေမိပ်ႇၼမ်ႉႁူၼမ်ႉပႃတႃပေႃႈမႄႈပီႈၼွင်ႉၵူၼ်းမိူင်း။ ႁဝ်းပဵၼ်တႆးၼင်ႇၵၼ်ၼႃႇ၊ ႁဝ်းဢမ်ႇၸွႆႈၵၼ်လႆႈၵၼ်ၼႆၵေႃႈ ယူႇယဵၼ်ယဵၼ်။ ယႃႇပေႁဵတ်းၵူၼ်းတႃလမ်ႁၼ်ငိုၼ်းၽိူၵ်ႇ တႃလိုၵ်ႉႁၼ်ငိုၼ်းသႃႇ။ ပႃးဢဝ်ၸိူဝ်ႉႁဝ်းၶိူဝ်းႁဝ်း ဢၼ်ႁဝ်းၶႃႈပဵၼ်ၼိူဝ်ႉလိူတ်ႈလဵဝ်ၵၼ်၊ ပိၵ်ႉသမ်ႉဝႃႈ ႁဝ်းၶႃႈဢမ်ႇလႆႈၵိူတ်ႇဢွၵ်ႇမႃး ဢွၵ်ႇတွင်ႉလဵဝ်ၵၼ် ႁူးလဵဝ်ၵၼ် ပဵၼ်ပေႃႈလဵဝ်မႄႈလဵဝ်ၵၼ်ၵေႃႈ ႁဝ်းၶႃႈပဵၼ်ၸိူဝ်ႉၶိူဝ်းလဵဝ်ၵၼ်။ ၶဝ်ၸိုဝ်ႈဝႃႈတႆးၼႆႉ ႁဝ်းၶႃႈပဵၼ်ဢၼ်လဵဝ်ၵၼ်။ ၼႆႉယွၼ်းသူၸဝ်ႈပွင်ႇၸႂ်ပၼ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးသူၸဝ်ႈတေႁၼ်တႃလမ်ႁၼ်ငိုၼ်းၽိူၵ်ႇ တႃလိုၵ်ႉႁၼ်ငိုၼ်းသႃႇ တေပႃးဢဝ်ၵူၼ်းမိူင်းတုၵ်ႉၶႃႉၸိူင်ႉၼႆ သူၸဝ်ႈၵေႃႈ ႁဵတ်းပျီႇတူႉၸိတ်ႉဝႆႉၵေႃႈ ဢမ်ႇမီးထူးသင်ဢႃႈ။ ဢမ်ႇမီးထူးသင်ဢႃႈ။ ဢၼ်ၸဝ်ႈၵဝ်ႇဝႃႈ ႁဵတ်းတႃႇၸိူဝ်ႉၸၢတ်ႈ ႁဵတ်းတႃႇဝၢၼ်ႈမိူင်းသေ ပျီႇတူႉၸိတ်ႉၼႆႉ မၼ်းတေၶိုၼ်းပူၵ်းပွင်ပၼ်ၵူၼ်းမိူင်း ႁဝ်းပေႃးလႆႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼႆႉ မၼ်းဢမ်ႇမီးတၢင်း မၼ်းဢမ်ႇမီးၸုမ်းလႂ် ဢၼ်တေႁဵတ်းၼႄၼမ်ႉၼႄတူဝ်မၼ်းမႃး။ ယူႇၼႂ်းပွတ်းတွၼ်ႈလႂ်ၵေႃႈ မၼ်းၵေႃႈတွင်ႈႁႃၵိၼ်ယူႇၵူၼ်းမိူင်းပွတ်းၼၼ်ႉၼႆၵေႃႈ မၼ်းဢမ်ႇမီးထူးသင်။ လႃႈဢၼ်သိုဝ်ႈၼႃႇဝႃႈ ၼႆႉယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းပွတ်းၸၢၼ်းႁဝ်းၶဝ် ထွမ်ႇႁူဝႆႉႁူဢႃႈ တႃႁဝ်းႁၼ်ၼႆၵေႃႈ တူၺ်းဝႆႉလီလီတင်းၼၼ်ႉလႄႈ။ ၵူၺ်းၵႃႈ ပေႃးဝႃႈ တပ်ႉပွင်းၸုၼႆႉ ၶဝ်ႈမႃးဢႃႈ ပေႃးၸိူင်ႉၼႆ ၽိုတ်ႉၶဝ်ႈမႃးၼႆ မိူၼ်ၼင်ႇၵဝ်ၶႃႈဝႃႈလူး ၵူၼ်းမိူင်းၼႆႉ မၼ်းတုၵ်ႉၶႁႃႉ။ ဢဝ်ၶေႃႈဢၢင်ႈ ၽႂ်ပဵၼ်လုၵ်ႈမႄႈသိုၵ်းၶူဝ်းလၢႆး ၽႂ်ၵဵဝ်ႇၶွင်ႈသိုၵ်းၶူဝ်းလၢႆး ၼႃႇ ၽႂ်ၵမ်ႉထႅမ်သိုၵ်းၶူဝ်းလၢႆး ၽဵဝ်ႈတိၵ်းတိၵ်းဢႃႈ ၵမ်းၼႆႉမႃး ၽဵဝ်ႈမူၺ်ႉပႆတိၵ်းတိၵ်းဢႃႈ။ ပေႃးတူၺ်းၵေႃႈ ပေႃးဢမ်ႇယူႇပွတ်းႁွင်ႇပွတ်းၵၢင်ပဵၼ်ၼႃႇလူး။ ပေႃးၶဝ်ၶဝ်ႈလႆႈ တၢင်းဢၼ်ၵဝ်ၶႃႈဝႃႈၼႆႉ တၢင်းမၼ်းလွတ်ႈၵႂႃႇမိူဝ်ႈလႂ်ၶႃႈ။ မိူၼ်ဢၼ်မီးဝႆႉ ပျီႇတူႉၸိတ်ႉမၢၼ်ႇႁၢတ်ႇၶဝ် ၼႃးၵူင်းၶဝ် ၼႃႇ မိူၼ်ၼင်ႇဢူးၺူဝ်ႇၶဝ် ပဵၼ်ႁူဝ်ၼႃႈပျီႇတူႉၸိတ်ႉ ၵူႈပွၵ်ႈလႆႈ ၶိင်းသူၺ်ႇပုၼ်ႉ ၶိင်းသူၺ်ႇပုၼ်ႉတၢႆယဝ်ႉၼေႃႈ။ သမ်ႉတေၶိုၼ်းမႃးထႅင်ႈ လုင်းၼေႇ ၶုၼ်ၶၢၼ်ၶဝ်ၸိူဝ်းၼႆႉ လုင်းၼေႇၵေႃႈ တေၶျႃႉၵႂႃႇယဝ်ႉ ထဝ်ႈလူး ၼႃႇ။ ဢၼ်တေၶိုၼ်းပုတ်ႈၶိုၼ်းမႃးၵေႃႈ ၸိူဝ်းၼၼ်ႉၵေႃႈမီးထႅင်ႈ။ မိူၼ်ၼင်ႇလုင်းၺူဝ်ႇၶဝ်ၸိူဝ်းၼၼ်ႉၵေႃႈထဝ်ႈ၊ မိူၼ်ၼင်ႇပျီႇတူႉၸိတ်ႉၸိူဝ်းၼၼ်ႉၵေႃႈ ပဵၼ်ၵူၼ်းတဝ်ႈမၢၼ်ႈဢေႃႈ မီးထူးသင်။ ဢဝ်ၵေႃႈဢဝ်မႃးၼႆႉ တေလႆႈၶိုၼ်းပဵၼ်ၵူၼ်းဢွၼ်ႁူဝ်ထူဝ်းတၢင်းသေ မိူၼ်ၼင်ႇ တပ်ႉပွင်းၸုၸိူဝ်းၼႆႉ ပဵၼ်မူႇသိူဝ်ႇ သူလႆႈၵၢႆပဵၼ်ၶိုၼ်းမိူၼ်မႃ ပိူၼ်ႈတေၸူႇမႃၶဝ်ႈဢွၼ်တၢင်းဢႃႈ။ ဢဝ်ႁဝ်းတႆးတေႃႇတႆးၼင်ႇၵၼ် တေၶိုၼ်းယိုဝ်းၵၼ် ၶိုၼ်းလေႃႇႁူဝ်ၵၼ်ၼႃႇ။ ၸိူဝ်းလိူဝ်သိုၵ်းလႄႈ တင်းပျီႇတူႉၸိတ်ႉတုၵ်ႉၶယဝ်ႉ ဢမ်ႇၵႃး ၽၢႆႇသိုၵ်းတႆးႁဝ်းၵေႃႈတုၵ်ႉၶ ပျီႇတူႉၸိတ်ႉၵေႃႈတုၵ်ႉၶ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တေတုၵ်ႉၶၸွမ်းၼႆ။ ဢၼ်ၼႆႉ ႁဝ်းလူဝ်ႇလႆႈဢဝ်ၸႂ်ႁဝ်း လႄႈ မႃးဢဝ်ဢွၵ်ႇႁဝ်းၼႆႉ ဝူၼ်ႉၵႂၢင်ႈၵႂၢင်ႈ ဝူၼ်ႉႁၼ်လိုၵ်ႉလိုၵ်ႉသေ တူၺ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း။ ဢႃႈ ၵူႈပွၵ်ႈႁဝ်းႁႂ်ႈဢမ်ႇယၢမ်ႈတုၵ်ႉၶ ၵူႈပွၵ်ႈႁဝ်းႁႂ်ႈဢမ်ႇယၢမ်ႈပၢႆႈသိုၵ်းပၢႆႈသိူဝ် ၵူႈပွၵ်ႈၼႆႉ ႁဝ်းၵူဝ်မၢၼ်ႈ မိူဝ်ႈလဵဝ် ႁဝ်းပဵၼ်တႆးတေႃႇတႆးၼင်ႇၵၼ်ၵေႃႈ ၶိုၼ်းၵူဝ်ၵၼ်၊ တႆးၸွႆႈတႆးၼင်ႇၵၼ်ၵေႃႈ ၶိုၼ်းၵူဝ်။ ၵူဝ် ပဵၼ်ဢၼ်ၵူဝ်ယူႇတိၵ်းတိၵ်းၶႃႈ။ ႁဝ်းၶႃႈတေယူႇတႂ်ႈတၢင်းၵူဝ်သေလႄႈ ယူႇၵႂႃႇတေႃႇပေႃးသုတ်း ဢသဵင်ႇသၢၵ်ႈ ဢသၢၵ်ႈသၢႆၸႂ်ႁဝ်းၶႃႈႁႃႉ။ ဢၼ်ၼၼ်ႉၵေႃႈ ယူႇတီႈတၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၽူႈမီးသီႇလ သမႃႇထိ သိၼ်ထမ်း ၽူႈမီးတၢင်းႁူႉ ၽူႈမီးတၢင်းႁတ်းႁၢၼ် ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ထတ်းသၢင်သေ ဝူၼ်ႉတူၺ်းဢဝ်လီလီၵူၺ်းၶႃႈၼႃႇ၊ ဝူၼ်ႉတူၺ်းဢဝ်လီလီၵူၺ်းၶႃႈ။ ပေႃးဝႃႈၶဝ်ပတ်းတၢင်းၼႆႉ မၼ်း တၢင်းၶုၼ်ႁိင်းၼႆႉ ပေႃးလူင်းမႃးတၢင်း ၵေႃႈႁဝ်းဝႃႈ သၢႆၵႃႇလိၶဝ် တူဝ်ဝူင်းမႃးၽႅဝ်တႃႇၵေႃႇၶဝ်ၼႃႇ။ တူဝ်ၼႆႉ တင်းတီႈၶဝ်ႈမႃးတၢင်းမိူင်းပဵင်းၶဝ်ၸိူဝ်းၼႆႉ ၶဝ်ႈမႃးတၢင်းသၢႆၵိင်းတုင်ၼႆႉ ပေႃးၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းပေႃးပျႃးသႃႉယူႇၼႂ်းဝဵင်းၼၼ်ႉၼႃႇ လိူဝ်သေတေယူႇၸွမ်းႁူၺ်ႈၸွမ်းလွႆ ဢိတ်းဢွတ်းၵူၺ်းလႄႈ။ ၵူၺ်းၵႃႈ မၼ်းသမ်ႉမုင်ႈမွင်းႁၼ်ဝႆႉတၢင်းၼႆႉပဵၼ်ယႂ်ႇဢႃႈ တၢင်းၽၢႆႇမိူင်းၼၢႆးၼႆႉ ၽၢႆႇမွင်ႇမႆႇၼႃႇ မၼ်းတေၸႂ်ယႂ်ႇဝႆႉယူႇတၢင်းၽၢႆႇ ဢၼ်ပဵၼ် မိူၼ်ၼင်ႇ ပဢူဝ်းၽိူၵ်ႇ ပဢူဝ်းလႅင်ၶဝ် ပီႈၼွင်ႉ ပဵၼ်သိုၵ်းၶဝ်။ တႄႇဝႃႈ ၶဝ်တေၶိုၼ်းယိုဝ်းၶိုၼ်း တပ်ႉပွင်းၸုၶဝ်ၸိူဝ်းၼႆႉၵေႃႈ ဢမ်ႇယိုဝ်း၊ ၶဝ်ပေႃးၵႂႃႇသွၼ်ၵၢၼ်ဝႆႉပၼ်ၵၼ်ၼႆႉ ၵႂႃႇၵူၼ်းသေ ၵႂႃႇသွၼ်ၵၢၼ်ဝႆႉ ၼႂ်းမၢၼ်ႇႁႆးသင်သိင် တီႈၼႆႈ ပိူၼ်ႈပေႃးႁၢင်ႈႁႅၼ်းဝႆႉဢႃႈ။ တႃႇတေၶိုၼ်းလမ်ၼမ်ႉယၵ်ႉမိုဝ်းၵၼ်သေ ၵႂႃႇပၢႆႈဝၢႆးမႃး ၶိုၼ်းမႃးဢဝ်ဢၼ်ၶျႃႉလႅင်း ဢၼ်ပဵၼ်ပျီႇတူႉၸိတ်ႉ ယူႇၼႂ်းပိုၼ်ႉတီႈသေ တေၶိုၼ်းႁဵတ်းၵူၼ်းဢွၼ်ႁူဝ် ထူဝ်းၼႃႈထူဝ်းတၢင်းသေ ၶိုၼ်းၽဵဝ်ႈမူၺ်ႉႁဝ်းတႆးၼင်ႇၵၼ်ၶိုၼ်း။ ဢၼ်ၼႆႉလႆႈတုၵ်ႉၶယၢပ်ႇၸႂ်ၶၢၼ်ၸႂ် ပဵၼ်ၼမ်ႉႁူၼမ်ႉတႃ ၽၢတ်ႇယၢၼ်ႁိူၼ်းယေး ထႃႇၼတီႈယူႇတၢင်းသဝ်း ပေႃႈမႄႈလုၵ်ႈၵၼ်ၵေႃႈ တွင်ႈၽၢတ်ႇယၢၼ်ၵၼ်ၼႆ။ သမ်ႉပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း မၢၼ်ႈဢမ်ႇလႆႈပႄႉ မၢၼ်ႈဢမ်ႇလႆႈတုၵ်ႉၶ ၶႄႇဢမ်ႇလႆႈတုၵ်ႉၶ ၶၢင်ဢမ်ႇလႆႈတုၵ်ႉၶ ဢၼ်တီႈလႆႈတုၵ်ႉၶၼႆႉ သမ်ႉပဵၼ်တႆးဢႃႈ။ တႆးၼႆႉ တုၵ်ႉၶယွၼ်ႉၽႂ် တုၵ်ႉၶယွၼ်ႉတႆးၶိုၼ်းၼႃႇ ႁဵတ်းၸိူင်ႉၼၼ်ၼႃႇ တုၵ်ႉၶယွၼ်ႉတႆးၶိုၼ်းၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ႁဵတ်းႁႂ်ႈၵူၼ်းမိူင်းၼႆႉ ဢိမ်ႇၸၢၼ်ႇ ႁဵတ်းႁႂ်ႈၵူၼ်းမိူင်းၼႆႉ မိုဝ်းတပ်ႉသိုၵ်းၸိုင်ႈတႆး ၵွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႃႇ လၢႆးၽႅၼ်ၵၢၼ်ၶဝ် ၶဝ်ပတ်းၵူႈလၢႆးလၢႆးဢႃႈ လူၺ်ႈဢမ်ႇမီးတၢင်းၽိတ်းပေႃးပေႃးႁႅင်းၼႃႇ ဢဝ်ၶေႃႈဢၢင်ႈဝႃႈ ပၢတ်ႇၸႂ်လႆႈၶူဝ်းလၢႆးဢႃႈ ၼင်ႇႁိုဝ်ၵူၼ်းမိူင်းပေႃးတေဢိမ်ႇတေမိူဝ်ႇတေၸၢၼ်ႇၶူဝ်းလၢႆးယူႇတိၵ်းတိၵ်း။ ပေႃးပေႃႈမႄႈပီႈၼွင်ႉၵူၼ်းမိူင်းႁဝ်း သမ်ႉထွမ်ႇႁူဝႆႉႁူ ဢမ်ႇႁူႉတီႈပွင်ႇတီႈပဵၼ်သေ ဢမ်ႇဢဝ်ပၢႆးႁူႉပၢႆးႁၼ်ၵူၼ်းၼႆႉ ၶဝ်ႈၸႂ်ၽိတ်းမိူၼ်ၼိူဝ်တပ်ႉသိုၵ်းႁဝ်းတိၵ်းတိၵ်းဢႃႈ။ ၶႂ်ႈသူၸဝ်ႈ ယႃႇပေၶဝ်ႈၸႂ်ၽိတ်းႁႃႉ ဢမ်ႇၶဝ်ႈၸႂ်ၽိတ်းႁႃႉ ဢၼ်ၼၼ်ႉလႆႈယူႇတီႈပၢႆးဝူၼ်ႉၽႂ်ပၢႆးဝူၼ်ႉမၼ်း ပၢႆးႁူႉၽႂ်ပၢႆးႁူႉမၼ်း တႅပ်းတတ်းသဵင်ႈၸႂ်သေ ၸဵၼ်ႇၸႃႇဝူၼ်ႉတူၺ်းဢဝ်လီလီၵူၺ်းၶႃႈၼႃႇ။ ယွၼ်းလၢတ်ႈၶႃႈၼႆႉ မိူဝ်ႈၼႆႉၼႃႇ ႁႂ်ႈၵူၼ်းမိူင်းၶဝ် ၽၢင်ႉသတိ ၵိၼ်သတိယူႇၵၼ် ၽၢၵ်ႇထိုင်ပျီႇတူႉၸိတ်ႉၶဝ် တိုၵ်ႉသမ်ႉဝႃႈ ဢမ်ႇၸွႆႈထႅမ်ၼႆ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၵေႃႈ ယႃႇပေၵႂႃႇမိပ်ႇၼမ်ႉႁူၼမ်ႉတႃၵူၼ်းမိူင်း။ ပေႃးသူၸဝ်ႈဢွၼ်ႁူဝ်ထူဝ်းၼႃႈသေ ၽွၵ်ႈသဵၼ်ႈတၢင်းမၼ်း တပ်ႉပွင်းၸုၸိူဝ်းၼႆႉ မိူၼ်ၼင်ႇသူၸဝ်ႈမိပ်ႇၼမ်ႉႁူၼမ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈလႃႈ မၼ်းမီးထူးသင်ဢႃႈ။ ၽၢႆႇၸုမ်းလႂ်ဢၼ်မၼ်ႈၸႂ် ဢၼ်ယူႇပွတ်းၸၢၼ်းၼႆႉ ၵပ်းသိုပ်ႇမႃးႁႃၵဝ်ၶႃႈ။ ၽိူဝ်ႇၵဝ်ၶႃႈလၢတ်ႈၼႂ်းလၢႆးသူတ်းၵေႃႈ တႅၵ်ႇတႅၵ်ႇလႅင်းလႅင်း ၸိုဝ်ႈၵေႃႉၼႆႉၵေႃႉၼႆႉ ႁဵတ်းၼႆပဵၼ်ၼႆ ၵဝ်ၶႃႈဢမ်ႇလၢတ်ႈ၊ ၸုမ်းၼႆႉၵဝ်ၶႃႈဢမ်ႇလၢတ်ႈ။ ပေႃးသူၸဝ်ႈဢမ်ႇယုမ်ႇတူဝ်ယုမ်ႇၸႂ်သူ ဝႃႈၵဝ်ၶႃႈပဵၼ်ၵူၼ်းသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈ ၵပ်းသိုပ်ႇမႃး တၵ်းမႃးႁႃၼႂ်းမႃးတိင်ႇၵျႃႇ ႁဝ်းဢုပ်ႇၵၼ်တူဝ်တေႃႇတူဝ်လႆႈ ဢမ်ႇပဵၼ်သင်ၶႃႈၼႃႇ။ ယၢမ်းမိူဝ်ႈႁဝ်းဢမ်ႇၸွႆႈထႅမ်သင်လႆႈၵူၼ်းမိူင်း မိူဝ်ႈႁဝ်းပဵၼ်သိုၵ်းၵေႃႈ ႁဝ်းဢမ်ႇပူၼ်ႉၵူၼ်းမိူင်း၊ ႁဝ်းၶျႃႉလႅင်းပၼ်မၢၼ်ႈ ႁဝ်းၵေႃႈဢမ်ႇပူၼ်ႉၸိူဝ်ႉၶိူဝ်းတႆးႁဝ်းႁႃးၼင်ႇၵၼ်။ ၵွႆပၢႆဝႆႉမႃး ယႃႇပေတီႉၼႄသဵၼ်ႈတၢင်းသေ ပေႃးသူၸဝ်ႈတီႉၼႄသဵၼ်ႈတၢင်းသေ ဢွၼ်ႁူဝ်ထူဝ်းၼႃႈ မိူၼ်ၼင်ႇမိပ်ႇၼမ်ႉႁူၼမ်ႉတႃၵူၼ်းမိူင်းသေ ပၼ်တၢင်းတုၵ်ႉၶၵူၼ်းမိူင်း ပၼ်တၢင်းယၢပ်ႇၽိုတ်ႇၵူၼ်းမိူင်းသေ မိူၼ်ၶိုၼ်းမႃးၽဵဝ်ႈမူၺ်ႉၶိူဝ်းႁဝ်း ၸိူဝ်ႉႁဝ်းၶိူဝ်းႁဝ်းၶိုၼ်းၼင်ႇၵၼ်ၶႃႈ။ ယွၼ်းႁႂ်ႈသူၸဝ်ႈမီးပၢႆးႁူႉပၢႆးႁၼ်သေ ဢဝ်ၸႂ်ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ ဢဝ်ၸႂ်ဢယႄႇဢၶျိၼ်းသေ ႁႂ်ႈလႆႈၶိုၼ်းပေႃႇပွၵ်ႈမီးမႃး ၼႂ်းမၢၵ်ႇႁူဝ်ၸႂ်ၽႂ်မၼ်းသေ ၼႂ်းမၢၵ်ႇဢူၵ်းဢေႃၽႂ်မၼ်းသေ တူၺ်းႁၼ်ၵူၼ်းမိူင်းႁဝ်း ဢၼ်လႆႈတုၵ်ႉၶယၢပ်ႇယၢၼ် ပၢင်ပၢၼ်ႇၶၢၼ်ၸႂ် ၸိူဝ်းၸႃႉဢၼ်ပႆႇလႆႈပဵၼ်ပွၵ်ႈမိူဝ်းၶိုၼ်းၵေႃႈ မီးယူႇတင်းၼမ်တင်းလၢႆ။ ဢွၼ်ၵၼ်ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး မိူင်းတႆးႁဝ်း ပိူၼ်ႈသမ်ႉတေမႃးယူႇ ဝၢၼ်ႈတႆးႁဝ်း တေမႃးယူႇ ၵျွင်းတႆးႁဝ်းၵေႃႈ ပိူၼ်ႈတေမႃးယူႇ။ ဢုၵ်ႉၸႃႇႁဝ်းၶႃႈ မီးဝႆႉထႃႇၼ တီႈယူႇတၢင်းသဝ်း တဵမ်တိုၵ်းႁႆႈလွၵ်းၼႃး တဵမ်ပၢၼ်မိူင်း မိူင်းၶိုၼ်းသိုၼ်းၵွၼ်ႇၵေႃႈ ဢမ်ႇၸႂ်ႈၶူဝ်းတီႈတူၵ်းပဵၼ်ၶူဝ်းပိူၼ်ႈၵႂႃႇ ဢၼ်ဝႃႈၼၼ်ႉၼႃႇ။ ဝၼ်းလိုၼ်းမိူဝ်းၼႃႈ ႁဝ်းပဵၼ်တပ်ႉသိုၵ်းတႆး ႁဝ်းသမ်ႉတေၵႂႃႇၵဵပ်းၵိၼ်ဢီႈသင်၊ ႁဝ်းပဵၼ်ပျီႇတူႉၸိတ်ႉတႆး ႁဝ်းဢမ်ႇၸၢင်ႈၵႂႃႇယွၼ်းၵိၼ်မၢၼ်ႈ လူဝ်ႇသေမႃးယွၼ်းၵိၼ်တႆးၼႆ ယွၼ်းႁႂ်ႈသူၸဝ်ႈပွင်ႇၸႂ်ပၼ်တၢၼ်ႇၼႆႉၵူၺ်းၼႃႇ။ ယႃႇပေႁဵတ်းၵူၼ်းငူမ်းပႃၸူမ်းၼမ်ႉၶုၼ်ႇ၊ ယႃႇပေတႃလမ်ႁၼ်ငိုၼ်း ၽိူၵ်ႇတႃလိူဝ်ႁၼ်ငိုၼ်းသႃႇ၊ ယႃႇပေပႃးဢဝ်ၵူၼ်းမိူင်းႁဝ်းၶႃႈတုၵ်ႉၶ၊ ယႃႇပေပႃးဢဝ်ပဵၼ်ဢၼ်ပဵၼ်ၶုၼ်ဢမ်ႇတြႃး ၶုၼ်ဢမ်ႇမီးပပ်ႉမီးပိူင် ဢမ်ႇမီးမူႇမီးပိူင်သေ လႆႈႁႃတဵၵ်းတဵင်ပေႉၵိၼ် လူလၢႆႁႅမ်တၢႆၵူၼ်းမိူင်းၼၼ်ႉသေ မႃးပၼ်ၶဝ်မႃးၸီႉၼႄသဵၼ်ႈတၢင်း ပၼ်ႁႂ်ႈၵူၼ်းမိူင်းႁဝ်းၶႃႈတုၵ်ႉၶယူႇတိၵ်းတိၵ်းၼႆ ယွၼ်းႁႂ်ႈသူၸဝ်ႈပွင်ႇၸႂ်ပၼ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း။ ႁဝ်းဢမ်ႇၸွႆႈထႅမ်သင်လႆႈ ႁဝ်းဢမ်ႇႁဵတ်းပၼ်သင်လႆႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆၵေႃႈ ယွၼ်းႁႂ်ႈသူၸဝ်ႈယူႇယဵၼ်ယဵၼ်ဝႆႉတၢင်းၼၼ်ႉတိ မၼ်းတေလီၵႂႃႇ။ ယႃႇပေပေႃးပျႃးသၢင်ႈ။